တပ်ႉသိုၵ်းဝႃႉ UWSA လႄႈ တင်းတပ်ႉသိုၵ်း LDU တင်းတပ်ႉသိုၵ်းလၢဝ်းႁူႇၶဝ်ၶႃႈၼေႃႈ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ပွတ်းသၢႆမိူင်းသၢတ်ႇ မိူင်းတူၼ် ၸိူဝ်းၼႆႉ ႁဵတ်းႁႂ်ႈတပ်ႉသိုၵ်းလၢဝ်းႁူႇလႄႈ တပ်ႉသိုၵ်းဝႃႉၼၼ်ႉ ၶဵင်ႈၶႅင်ၵၼ်မႃး ၶၢဝ်းတၢင်း 4-5 ဝၼ်းယဝ်ႉၼႃႇၶႃႈၼေႃႈ။ ၼႂ်းၶၢဝ်းတၢင်း 4-5 ဝၼ်းၼႆႉၵေႃႈ လွင်ႈတီႈတေပဵၼ်မႃး လွင်ႈၶဵင်ႈၶႅင်ၵၢၼ်သိုၵ်းၵၼ် တင်းတပ်ႉသိုၵ်း UWSA လႄႈ တင်းတပ်ႉသိုၵ်းလၢဝ်းႁူႇၼႆႉၼႆႉ တင်းသွင်ၸုမ်းၼႆႉ ၵေႃႈလႆႈဝႃႈပဵၼ်ဢူၺ်းလီၶွင်မၢၼ်ႈ တင်းသွင်ၸုမ်းၶႃႈၼေႃႈ။ ဝႃႉၵေႃႈပဵၼ်ဢူၺ်းလီၶွင်မၢၼ်ႈ ယဝ်ႉၵေႃႈ ဢၼ်ပဵၼ်တပ်ႉသိုၵ်းလၢဝ်းႁူႇၵေႃႈ သမ်ႉပဵၼ်ပျီႇတူႉၸိတ်ႉ တပ်ႉပႂ်ႉလႅၼ်လိၼ်ၼႆႉ တင်းသွင်ၽၢႆႇၼႆႉ ၵေႃႈလႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်မႃးၼႆႉ မိူဝ်ႈပဵၼ်ပွႆး တီႈမိူင်းသၢတ်ႇၼၼ်ႉၼႆႉ ပဵၼ်ပွႆးပၢင်တေႃႇပၢင်လွင်းၼၼ်ႉၼႆႉ တပ်ႉသိုၵ်းလၢဝ်းႁူႇလႄႈ တပ်ႉသိုၵ်းဝႃႉၼၼ်ႉ မီးလွင်ႈတွၵ်ႇတႅၵ်ႇၵၼ် ႁဵတ်းႁႂ်ႈတပ်ႉသိုၵ်းလၢဝ်းႁူႇၼၼ်ႉ ယိုဝ်းပႅတ်ႈတပ်ႉသိုၵ်းဝႃႉ တၢႆၵႂႃႇသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉၼႆၶႃႈၼေႃႈ။ ၵူၺ်းၵႃႈ သမ်ႉပႃးဝႆႉ ၽူႈမီးၸၼ်ႉၶွင်ဝႃႉ ၸုမ်းဝႃႉၵေႃႉၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈတပ်ႉသိုၵ်းဝႃႉၼႆႉ ဢမ်ႇပေႃးၸႂ် ၽိူမ်ႉထႅမ်ႁႅင်းသိုၵ်း ၶဝ်ႈဢိူမ်ႈၸမ်ဢဝ်တီႈယူႇ တွၼ်ႈတႃႇတေဝႅတ်ႉတိုၵ်း တပ်ႉသိုၵ်းလၢဝ်းႁူႇၶႃႈၼေႃႈ။ မိူဝ်ႈလဵဝ်ၼႆႉ တပ်ႉသိုၵ်းလၢဝ်းႁူႇၵေႃႈ ၶဵင်ႈၶႅင်ဝႆႉၼႆ။ ၵူၺ်းၵႃႈ ဢၼ်ၼၼ်ႉတႄႉၵေႃႈ တေပဵၼ်ပၢင်တိုၵ်းမႃးလႆႈယူႇႁႃႉၼႆတႄႉၵေႃႈ ဢၼ်တႃႇတေပဵၼ်ပၢင်တိုၵ်းယႂ်ႇတႄႉၵေႃႈ မၼ်းၵေႃႈတေပဵၼ်ၵႂႃႇဢမ်ႇလႆႈၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ လၢဝ်းႁူႇၼႆႉ ပဵၼ်ၸုမ်းလဵၵ်ႉလဵၵ်ႉၸုမ်းၼိုင်ႈ သင်ဝႃႈဢမ်ႇလႆႈႁႅင်းတီႈသိုၵ်းမၢၼ်ႈၵေႃႈ တေဢမ်ႇႁတ်းတိုၵ်း UWSA တႄႉတႄႉၼင်ႇၵဝ်ႇ။ UWSA ၼၼ်ႉၵေႃႈ သမ်ႉပဵၼ်တပ်ႉသိုၵ်းဢၼ်ဢဵၼ်ႁႅင်းယႂ်ႇဝႆႉၼေႃႈ။ မၼ်းပဵၼ်ငဝ်ႈငုၼ်းၶဝ်တႄႉၵေႃႈ တေယူႇတၢင်းႁူၺ်ႈဢေႃႈ 171 ၶႃႈၼေႃႈ။ ဢၼ်မိူဝ်းတူင်ႉၼိုင်ယူႇတၢင်းမိူင်းၵိုင် လၢႆးၶႃႈ ပွတ်းသၢႆမိူင်းၼွင် ၸိူဝ်းၼၼ်ႉၵေႃႈ တေပဵၼ်တပ်ႉသိုၵ်း 171 ၼႆႉ ပဵၼ်သုၼ်ႇယႂ်ႇၶႃႈၼေႃႈ။ ၵမ်းၼႆႉ ဢၼ်မႃးတူင်ႉၼိုင်ယူႇတၢင်းပွတ်းသၢႆတၢင်ႉယၢၼ်း ၸိူဝ်းၼႆႉ ပွတ်းသၢႆလႃႈသဵဝ်ႈ တေႃႇဝႃႈထိုင်သီႇပေႃႉ ၸိူဝ်းၼႆႉၵေႃႈ တေပဵၼ်တပ်ႉသိုၵ်းဝႃႉ တၢင်းပွတ်းပၢင်သၢင်းၼၼ်ႉၶႃႈၼေႃႈ။ ၶဝ်တေမႅင်ႇၼႃႈတီႈၵၼ်ၸိူင်ႉၼႆ။ တပ်ႉသိုၵ်းဝႃႉပွတ်းၸၢၼ်းၵေႃႈ တေမိူဝ်းတူင်ႉၼိုင်ၼႃႈတီႈမိူင်းတႆးပွတ်းၸၢၼ်း၊ တပ်ႉသိုၵ်းဝႃႉဢၼ်ယူႇပွတ်းႁွင်ႇၵေႃႈ တေမႃးတူင်ႉၼိုင်ပွတ်းႁွင်ႇ ၼႆၼႆႉ မၼ်းတေမႅင်ႇၼႃႈတီႈၵၼ်ဝႆႉ။ ၵူၺ်းၵႃႈ ဝႃႉပၢင်သၢင်းလႄႈ ဝႃႉႁူၺ်ႈဢေႃႈၼၼ်ႉတႄႉၵေႃႈ ၶဝ်ၵေႃႈပဵၼ်ဢၼ်လဵဝ်ၼၼ်ႉၶႃႈၼေႃႈ။ ၶဝ်ၵေႃႈပဵၼ်ဢၼ်လဵဝ်ၵၼ် ၶဝ်ၵေႃႈၸမ်ၸႂ်ၵၼ်ယူႇၼေႃႈ။ ယဝ်ႉၵေႃႈ တၢင်ႇၽၢႆႇတၢင်ႇမႅင်ႇၼႃႈၵၢၼ်ၵၼ်ႁဵတ်းသေလႄႈ ႁဵတ်းႁႂ်ႈဢဵၼ်ႁႅင်းၶဝ်ၼႆႉ ယႂ်ႇဝႆႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ လၢဝ်းႁူႇၼႆႉ မိူဝ်ႈဢွၼ်တၢင်းၵေႃႈ တေၵႆႉၵႆႉမီးပၼ်ႁႃတေႃႇ တပ်ႉသိုၵ်းၼႃႈလိၼ်ၵဵင်းတုင်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ပဵၼ်တပ်ႉသိုၵ်းၸဝ်ႈၵွၼ်းၸိုၼ်ႈၶဝ်ၼၼ်ႉၶႃႈၼေႃႈ။ တေၵႆႉမီးပၼ်ႁႃၵၼ် ပွတ်းသၢႆမိူင်းပဵင်း ၸိူဝ်းၼႆႉၵေႃႈ ၵႆႉယူႇယူႇ ၵႆႉတိုၵ်းၵၼ်တင်း RCSS ယူႇ တွင်ႈတွင်ႈထႅင်ႈထႅင်ႈၶႃႈၼေႃႈ။ ၼႆႉၵေႃႈ ယုမ်ႇယမ်ဝႃႈ တင်းသွင်ၽၢႆႇၼေႃႈ ဢမ်ႇဝႃႈတေပဵၼ် UWSA ၼႆႉ ဢမ်ႇဝႃႈတေပဵၼ်တပ်ႉသိုၵ်းလၢဝ်းႁူႇၼႆႉ ၼႆႉ တင်းသွင်ၽၢႆႇၼႆႉၵေႃႈ ယုမ်ႇယမ်ဝႃႈ တေၶိုၼ်းဢုပ်ႇၵၼ်ၶိုၼ်းၼႆၶႃႈ။ ယွၼ်ႉပိူဝ်ႈသင်လႃႇၼႆ ႁႂ်ႈပေႃးပဵၼ်ပၢင်တိုၵ်းယႂ်ႇမႃးလႆႈၼၼ်ႉ မၼ်းၵေႃႈတေဢမ်ႇပဵၼ်ၼေႃႈ။ ဝႃႉၵေႃႈ သမ်ႉတေလႆႈထွမ်ႇမၢၼ်ႈ တွၼ်ႈတႃႇတေၶႂၢၵ်ႈၼႃႈလိၼ်ၼႃႈတီႈၼၼ်ႉၵေႃႈ ၵႃႈတေလႆႈႁဵတ်းၵေႃႉမၢၼ်ႈဝႆႉဢိၵ်ႇတၢင်းၼိုင်ႈ။ ၵမ်းၼႆႉ လၢဝ်းႁူႇၼႆႉၵေႃႈ သမ်ႉပဵၼ် ၵူႈၸိူဝ်ႉၵူႈလွင်ႈၼႆႉ လႆႈဝႃႈပဵၼ်မၢၼ်ႈသုၼ်ႇယႂ်ႇၼၼ်ႉၶႃႈၼေႃႈ။ မၢၼ်ႈယူႇပိူင်လင်တင်းသဵင်ႈၼေႃႈ။ ယူႇတေႃႇဢၼ်ပဵၼ်တပ်ႉသိုၵ်းလၢဝ်းႁူႇၼႆႉၵေႃႈ တေပဵၼ်တပ်ႉသိုၵ်း တပ်ႉပႂ်ႉလႅၼ်လိၼ်ၼၼ်ႉၶႃႈၼေႃႈ ပဵၼ် BGF ၼႆႉ ဢၼ်ၼၼ်ႉၵေႃႈ လုၵ်ႉၶိုၼ်ႈ ၶဵင်ႇတႃႉၵၼ်ၼႃႇၶႃႈၼေႃႈ။ သင်ၸိူဝ်ႉဝႃႈ မၼ်းပဵၼ်ပၢင်တိုၵ်းမႃးလူးၼႆ လၢဝ်းႁူႇၼႆႉၵေႃႈ တိုဝ်ႉတၢင်းတႃႇတေႁပ်ႉမိုဝ်းလႆႈ UWSA ၼႆႉၵေႃႈ တေပဵၼ်လွင်ႈယၢပ်ႇတွၼ်ႈတႃႇၶဝ်ယူႇၼၼ်ႉၶႃႈၼေႃႈ။ တႄႉတႄႉမႃးၼႆႉ လၢဝ်းႁူႇလႄႈဝႃႉၶဝ်ၼႆႉ ၶဝ်ဢမ်ႇမႅၼ်ႈၵၼ်ၼႂ်းသွင်ၸၢဝ်းၶိူဝ်းၼႆႉ ဝႃႈတေပဵၼ်ၽၢႆႇၵူၼ်းမိူင်းၼႆႉ ၵူၼ်းသိုၵ်း ယွၼ်ႉပိူဝ်ႈႁၢင်ႈၼႆ လၢဝ်းႁူႇၼႆႉ ၶဝ်ၵေႃႈတေၼပ်ႉထိုဝ်သႃႇသၼႃႇ တီႈဢမ်ႇမိူၼ်ၵၼ်တင်းဝႃႉၼၼ်ႉၶႃႈၼေႃႈ။ ဝႃႉၵေႃႈယၢမ်ႈၽဵဝ်ႈပႅတ်ႈ ပိုၼ်ႉတီႈဢၼ်တီႈၶဝ်ၼပ်ႉယမ်ႁႂ်ႈၼႆၼႆႉၵေႃႈ ၶဝ်ၶဵင်ႈၶႅင်ၵၼ်မႃး လၢႆပွၵ်ႈလၢႆၵမ်း။ ၵူၺ်းၵႃႈ ဢၼ်ပဵၼ်ၸၢဝ်းလၢဝ်းႁူႇၼႆႉၵေႃႈ ၵႂႃႇယူႇၼႂ်းဝႃႉ ၵႂႃႇယူႇၼႂ်းတပ်ႉသိုၵ်းဝႃႉ ဢၼ်ဝႃႉၺွပ်းၵႂႃႇႁဵတ်းသိုၵ်းၵေႃႈ မီးတင်းၼမ်ၼၼ်ႉၶႃႈၼေႃႈ။ တႄႇဝႃႈ ႁဵတ်းၼႆသေ လၢဝ်းႁူႇၵေႃႈ ဢမ်ႇပေႃးၸႂ်ၼိူဝ်တပ်ႉသိုၵ်း UWSA တႄႉတႄႉဝႃႈၼၼ်ႉၵေႃႈ ၵူၺ်းၵႃႈဝႃႈ ႁႅင်းတႃႇတေၽိုၼ်ႉ UWSA ၼၼ်ႉၵေႃႈ မၼ်းပဵၼ်လွင်ႈယၢပ်ႇတွၼ်ႈတႃႇလၢဝ်းႁူႇၶႃႈၼေႃႈ။ မၢၼ်ႈၵေႃႈ သမ်ႉဢမ်ႇႁတ်းၸွႆႈတႄႉတႄႉ။ သင်ဝႃႈလၢဝ်းႁူႇၼႆႉ တေတိုၵ်းတၢင်ႇၸုမ်းၼႆႉ တီႈဢမ်ႇၸႂ်ႈ UWSA ၼႆတႄႉၵေႃႈ လၢဝ်းႁူႇၼႆႉ တေလႆႈတၢင်းၸွႆႈထႅမ်တီႈသိုၵ်းမၢၼ်ႈယူႇ။ ၵူၺ်းၵႃႈ ဢၼ်သိုၵ်းမၢၼ်ႈလႆႈၵိၼ်ၸွမ်းယူႇၵူႈဝၼ်းၼႆႉ UWSA ၼႆႉပဵၼ်တူဝ်ၼိုင်ႈ ၼႆႉပဵၼ်တူဝ်ႁႃငိုၼ်းပၼ် UWSA၊ သွင်မႃးၼႆႉ ပဵၼ်တူဝ်ႁႃငိုၼ်းပၼ်သိုၵ်းမၢၼ်ႈ။ တင်းသွင်ၽၢႆႇၼႆႉၵေႃႈ သမ်ႉမီးၽွၼ်းလီ သမ်ႉမီးၽွၼ်းလီတႃႇသိုၵ်းမၢၼ်ႈ တင်းသွင်ၽၢႆႇၶႃႈၼေႃႈ။ ၵမ်းၼႆႉ လၢဝ်းႁူႇၼႆႉ မၼ်းပဵၼ်ၵူၼ်းၵေႃႉပႂ်ႉ ပဵၼ်တပ်ႉသိုၵ်းပႂ်ႉလႅၼ်လိၼ်ပၼ်မၢၼ်ႈ ယဝ်ႉၵေႃႈ ပဵၼ်ဢဵၼ်ႁႅင်းတွၼ်ႈတႃႇသိုၵ်းမၢၼ်ႈၼႆႉ ႁဵတ်းၼႆသေလႄႈ တင်းသွင်ၽၢႆႇၼႆႉၵေႃႈ တႃႇတေတိုၵ်းၵၼ်ၼႆတႄႉၵေႃႈ မၼ်းတေယၢပ်ႇယူႇၶႃႈၼေႃႈ။ သင်ဝႃႈတိုၵ်းမႃးၼႆၵေႃႈ မၢၼ်ႈၼႆႉ တေၶဝ်ႈငူပ်ႉငီႉ ဝူင်ႈၵၢင်မၼ်းသေ တေၸၢင်ႈၵိုတ်းၵႂႃႇၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈဝႃႈၶဵင်ႈၶႅင်ၵၼ်ဝႆႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ငဝ်းလၢႆးတပ်ႉသိုၵ်းဝႃႉ UWSA လႄႈတင်းတပ်ႉသိုၵ်းလၢဝ်းႁူႇၼႆၶႃႈၼေႃႈ LDU ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ငဝ်းလၢႆးဢၼ်ၼိုင်ႈ ၸုမ်းယိပ်းၵွင်ႈၵၢင်ႇသွင်ၸုမ်း လုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ် ၼႂ်းမိူင်းတႆးပွတ်းၸၢၼ်းၼႆႉၶႃႈၼေႃႈ၊ တၢင်းပွတ်းသၢႆမိူင်းသၢတ်ႇ မိူင်းတူၼ်ၼႆႉၶႃႈၼေႃႈ။ ၵေႃႈၼႆ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼင်ႇၵဝ်ႇ ဢၼ်ပဵၼ်တပ်ႉသိုၵ်းၵူဝ်းၵၢင်ႉလႄႈ တပ်ႉသိုၵ်း TNLA ၼႆႉၵေႃႈ လႆႈဝႃႈ ႁိမ်ၼႃႈလိၼ်ၼႃႈတီႈၵၼ် တင်းသွင်ၽၢႆႇၵေႃႈ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်း ၸူးၵၼ်ၼင်ႇၵဝ်ႇ၊ ယဝ်ႉၵေႃႈ မီးလွင်ႈပိုတ်းယိုဝ်းၵၼ်ၼေႃႈ၊ တိုၵ်းယိုဝ်းၵၼ်ဢိတ်းဢွၼ်ႇ။ တီႈၼႆႈၵေႃႈ တေပဵၼ်တၢင်းၵူတ်ႉၶၢႆၶႃႈၼေႃႈ။ တီႈၵူတ်ႉၶၢႆၼႆႉၵေႃႈ ဢၼ်ပဵၼ်တီႈလုမ်းၵပ်းသၢၼ်ၵူၼ်းမိူင်း ၶွင်တပ်ႉသိုၵ်း MNDAA ၵူဝ်းၵၢင်ႉၼၼ်ႉၵေႃႈ တပ်ႉသိုၵ်း TNLA ၼႆႉ ၵႂႃႇႁုပ်ႈသိမ်းပႅတ်ႈၼၼ်ႉၼႃႇၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈသွင်ၸၢဝ်းၶိူဝ်း လႄႈ သွင်တပ်ႉသိုၵ်း ဢၼ်ယူႇၼႂ်းမိူင်းတႆးႁဝ်းၶႃႈၵေႃႈ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်။ ဢၼ်ၼၼ်ႉၵေႃႈ တေပဵၼ်ပွတ်းသၢႆၵူတ်ႉၶၢႆၼႆႉၶႃႈၼေႃႈ။ ၵႃႈၼႆႉ ဝၢႆးသေ တပ်ႉသိုၵ်းၵူဝ်းၵၢင်ႉ လႄႈ တင်းတပ်ႉသိုၵ်း TNLA ၶဵင်ႈၶႅင်ၵၢၼ်သိုၵ်းၵၼ်ၼၼ်ႉၼႆႉ ၵူဝ်းၵၢင်ႉၼႆႉ မိူဝ်ႈတၢင်းၼႆႉ မၼ်းမႃးၶဵင်ႈၶႅင်ၵၢၼ်သိုၵ်းၵၼ်တင်း SSPP၊ ဝၢႆးသေမႃးၶဵင်ႈၶႅင်ၵၢၼ်သိုၵ်းတေႃႇ TNLA ၼၼ်ႉၼႆႉ ၵူဝ်းၵၢင်ႉၼႆႉၵေႃႈ ၶိုၼ်းႁူၺ်းႁႃ တပ်ႉသိုၵ်း SSPP/SSA ၶႃႈၼေႃႈ။ မိူဝ်ႈဝၼ်းထီႉ 16 တေႃႇပေႃးထိုင် 17 ဢၼ်ၼၼ်ႉၵေႃႈ လႆႈမီးလွင်ႈႁူပ်ႉထူပ်းၵၼ် တင်းတပ်ႉသိုၵ်းၵူဝ်းၵၢင်ႉ လႄႈ တင်း SSPP တင်းသွင်ၽၢႆႇၼႆႉၵေႃႈ လႆႈႁူပ်ႉထူပ်းၵၼ်ၵႂႃႇၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈၶဵင်ႈၶႅင်တင်း TNLA လႄႈၼႆႉ ၵူဝ်းၵၢင်ႉၵေႃႈ ၵႃႈလႆႈႁႃဢူၺ်းလီထႅင်ႈတၢင်းၼိုင်ႈ၊ ဢၼ်ၼၼ်ႉၵေႃႈ လႆႈႁႃဝၢၼ်ႈႁႆး ပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ။ ၵမ်းၼႆႉၵေႃႈ ဢုပ်ႇၵၼ်တီႈ ငဝ်ႈငုၼ်းၶွင် SSPP/SSA ဝၢၼ်ႈႁႆးၶႃႈၼေႃႈ။ တီႈၼႆႈၵေႃႈ လႆႈဝႃႈ တင်းသွင်ၸုမ်း မီးၶေႃႈတူၵ်းလူင်းၵၼ် တေႁူမ်ႈၵၼ် တၢင်းၵၢၼ်ပၢႆးမၢၵ်ႈမီး ယဝ်ႉၵေႃႈ တေႁူမ်ႈၵၼ် တၢင်းၵၢၼ်သိုၵ်း ႁႂ်ႈပေႃးၸၢင်ႈမီးလွင်ႈၵတ်းယဵၼ်ၼႂ်းပိုၼ်ႉတီႈ ယဝ်ႉၵေႃႈ ႁႂ်ႈပေႃးၸၢင်ႈပူၵ်းပွင်လႆႈၼႂ်းပိုၼ်ႉတီႈၼႆႉ မီးၶေႃႈတူၵ်းလူင်းလႆႈၸႂ်ၵၼ်ၵႂႃႇ။ ၽူႈယႂ်ႇၵူၼ်းလူင် ၼႂ်း SSPP ၵေႃႈ မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈၼႆႉ ၸဝ်ႈပၢင်ႇၾႃႉၼႆႉၵေႃႈ ၶိုၼ်ႈမႃးႁွတ်ႈလူၺ်ႈတူဝ်မၼ်းၸဝ်ႈ ၵမ်းသိုဝ်ႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းၵူဝ်းၵၢင်ႉၶဝ်ၵေႃႈ လႆႈသူင်ႇ ၽူႈမီးၸၼ်ႉ ၶိုၼ်ႈမႃးႁွတ်ႈသေလႄႈ ဢုပ်ႇဢူဝ်းၵၼ်ၵႂႃႇ။ ပေႃးဝႃႈ ၼႂ်းၸၢဝ်းၶိူဝ်းၼႂ်းမိူင်းႁဝ်းၶႃႈလႄႈ ၵူၼ်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်တူဝ်ႁဝ်းၼၼ်ႉၼႆႉ မၼ်းပဵၼ်ၵၢၼ်မိူင်း ၵၢၼ်သိုၵ်း ဢၼ်ပဵၼ် ပေႃးဝႃႈမၼ်းပဵၼ်ၽွၼ်းလီတႃႇတူဝ်ၵဝ်ႇ ၵေႃႈၽွမ်ႉတေလႆႈႁဵတ်းၵူႈမဵဝ်းၼၼ်ႉၶႃႈၼေႃႈ။ ပေႃးဝႃႈ မၼ်းတုမ်ႉတိူဝ်ႉ လၢႆးႁႃၵိၼ်ၸဝ်ႈၵဝ်ႇ မၼ်းၵေႃႈတေလုၵ်ႉၶိုၼ်ႈၽိတ်းၵၼ်ၼႆ။ ဝႃႈသိုဝ်ႈသိုဝ်ႈ မၼ်းၵေႃႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ လႄႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းႁူမ်ႈတုမ်တူဝ်ႁဝ်းၵေႃႈဝႃႈၶႃႈၼေႃႈ။ တီႈၼႆႈၼႆႉ ႁႂ်ႈပေႃးဝႃႈမီးၸႂ်ႁၵ်ႉ ၼိူဝ်ၵူၼ်းမိူင်းသေလႄႈ တေႃႇသူႈတႄႉၵေႃႈ တေဢမ်ႇပေႃးမီး။ ၵမ်ႈၼမ်ၼႆႉ မၼ်းတေမီးတွၼ်ႈတႃႇဝႃႈ တႃႇပၢႆးမၢၵ်ႈမီးၼႆႉ တႃႇသုၼ်ႇမုၵ်ႉၸုမ်းၼႆႉ မၼ်းတေပဵၼ်ၸိူင်ႉၼၼ်။ ပေႃးဝႃႈသုၼ်ႇမုၵ်ႉၸုမ်းမၼ်းဢမ်ႇလူင်းတူဝ်ၵၼ် ဢမ်ႇတူၵ်းလူင်းၵၼ်လႆႈ မၼ်းၵေႃႈတေသၢင်ႈပၼ်ႁႃၵၢၼ်တိုၵ်း။ ပေႃးဝႃႈမၼ်းဢုပ်ႇၵၼ်လႆႈ လႆႈၵိၼ်ၸွမ်းၵၼ်ၵႂႃႇ မၼ်းၵေႃႈတေပဵၼ်ဢူၺ်းလီၵၼ်။ ပေႃးဝႃႈဢမ်ႇမီးၽူႈၶဵၼ်တေႃႇၸူဝ်ႈ ယဝ်ႉၵေႃႈ ဢမ်ႇပဵၼ်ဢူၺ်းလီလႆႈတႃႇသေႇၼႆ ၶေႃႈၵႂၢမ်းဢၼ်ၼႆႉ မၼ်းၸႂ်ႉတိုဝ်းလႆႈတွၼ်ႈတႃႇၼႂ်းၵူႈၸၢဝ်းၶိူဝ်းၶႃႈၼေႃႈ။ ไม่มีมิตรแท้และศัตรูที่ถาวร ၼႆ ၼႂ်းၵႂၢမ်းထႆးၶဝ်တႄႉ ၶဝ်တေၸႂ်ႉၶေႃႈၵႂၢမ်းဢၼ်ၼႆႉၶႃႈၼေႃႈ။ ပေႃးဝႃႈၼႂ်းၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးႁဝ်းလႄႈ ၼႂ်းမိူင်းႁူမ်ႈတုမ်တူဝ်ႁဝ်းၼၼ်ႉ တေပဵၼ်ၸိူင်ႉၼႆ သုၼ်ႇယႂ်ႇၼေႃႈ ၵူႈၸုမ်းၸုမ်း ႁဝ်းဝႃႈၵမ်ႈၼမ်ၵေႃႈ ႁဝ်းဝႃႈၼေႃႈ ၵမ်ႈၼမ်ၼႆႉ တေမီးၸိူင်ႉၼႆ။ ဢမ်ႇၸႂ်ႈဝႃႈမီးၼမ်ႉၸႂ်ဝႃႈ ၶႂ်ႈလုၵ်ႉၽိုၼ်ႉတိုၵ်းတေႃးတေႃႇသူႈတေႃႇၸဝ်ႈဢႃႇၼႃႇ တီႈဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းႁဝ်း တီႈဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်သိုၵ်းႁၢၼ်ႁဝ်း တီႈဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ဝႃႈၼၼ်ႉတႄႉၵေႃႈ တေဢမ်ႇမီးၼမ်ႉၸႂ်ၶႂ်ႈတေႃႇသူႈၸိူင်ႉၼၼ်ၼင်ႇၵဝ်ႇ။ မၼ်းတေပဵၼ် ဢၼ်လွင်ႈယႂ်ႇတီႈသုတ်းတႄႉ ၶဝ်လႆႈတေႃႇသူႈၵၼ်ၼႆႉ ပေႃးၼႃႈလိၼ်ႁဝ်းၵႂၢင်ႈ ႁဝ်းၵေႃႈလႆႈၶုတ်းဢဝ်ၶူဝ်းၶွင်တႂ်ႈလိၼ် ၼိူဝ်လိၼ်ၼႂ်းၼမ်ႉ ၶၢႆလႆႈၼမ်။ ပေႃးၼႃႈတီႈႁဝ်းၵႂၢင်ႈ ႁဝ်းၵဵပ်းၶွၼ်ႇလႆႈၼမ်၊ ပေႃးၼႃႈတီႈႁဝ်းၵႂၢင်ႈ ႁဝ်းၵဵပ်းသိုၵ်းလႆႈၼမ်၊ ပေႃးဝႃႈၼႃႈတီႈႁဝ်းၵႂၢင်ႈ ပၢႆးမၢၵ်ႈမီးႁဝ်းၵေႃႈလႆႈၼမ်။ မၼ်းပဵၼ်ၸိူင်ႉၼၼ်သေလႄႈ ယိပ်းၵွင်ႈၵၢင်ႇၵႆႉၼၼ်ႉၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ ၶႂ်ႈတေႃႇသူႈၸဝ်ႈဢႃႇၼႃႇသိုၵ်းမၢၼ်ႈတႄႉတႄႉၼင်ႇၵဝ်ႇၼႃႇ။ ႁဝ်းၶႃႈမႃးတူၺ်းၸုမ်းလႂ်ၵေႃႈ ဢမ်ႇမီးၼမ်ႉၸႂ်ဢၼ်ၶႂ်ႈတေႃႇသူႈတေႃႇသိုၵ်းမၢၼ်ႈတႄႉတႄႉ။ ၵူၺ်းၵႃႈ တေႁဵတ်းႁိုဝ်လႄႈ ႁႂ်ႈၵဝ်ပေႃးလႆႈတီႈယူႇ ၸုမ်းသူၵေႃႈပေႃးတေလႆႈတီႈယူႇ ၸုမ်းႁဝ်းၵေႃႈပေႃးတေလႆႈတီႈယူႇသေလႄႈ ပေႃးဝႃႈမၼ်းဢုပ်ႇၵၼ်လႆႈၵေႃႈ ႁူမ်ႈၵၼ်ႁဵတ်းၵႂႃႇ ႁူမ်ႈၵၼ်ဢဝ်ၵႂႃႇ။ ပေႃးဝႃႈ ဝၼ်းလႂ် ဢမ်ႇဢုပ်ႇၵၼ်လႆႈယဝ်ႉ ႁိမ်ၵၼ်ၼႃႈလိၼ်ၼႃႈတီႈၼႆႉ ႁိမ်ၵၼ်တီႈၵဵပ်းၶွၼ်ႇၼႆႉ ႁိမ်ၵၼ်တီႈၶုတ်းဢဝ်ၶူဝ်းၶွင်တႂ်ႈလိၼ်ၼႆႉ ဢၼ်ၼၼ်ႉၵေႃႈ တေမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ၶိုၼ်ႈမႃးၼႆႉ။ ဢၼ်ၼၼ်ႉ ႁဝ်းၶႃႈယုၵ်ႉၼႄလူတႅၵ်ႈမၼ်းၶႃႈ။ မိူၼ်ၸိူင်ႉမိူဝ်ႈတၢင်းၼႆႉ ၵူဝ်းၵၢင်ႉလႄႈ SSPP ၶဵင်ႈၶႅင်ၵၢၼ်သိုၵ်းၵၼ် SSPP ၵေႃႈလႅၼ်ႈႁႃၶၢင်။ ၵမ်းၼႆႉ ပေႃးဝႃႈ ၵူဝ်းၵၢင်ႉလႄႈ TNLA ၶိုၼ်းမီးပၼ်ႁႃၵၼ် ၵူဝ်းၵၢင်ႉၵေႃႈၶိုၼ်းလႅၼ်ႈႁႃ SSPP။ ပွင်ႇဝႃႈ ပေႃးမီးပၼ်ႁႃတေႃႇၸုမ်းၼိုင်ႈ ၵေႃႈတေၵျွၵ်ႉသႂ်ႇၸုမ်းၼိုင်ႈ၊ ပေႃးမီးပၼ်ႁႃတေႃႇၸုမ်းၼိုင်ႈ ၵေႃႈတေၵျွၵ်ႉသႂ်ႇထႅင်ႈၸုမ်းၼိုင်ႈ။ တၢင်းၼႃႈၼႆႉ TNLA လႄႈ သိုၵ်းမၢၼ်ႈၼႆႉ တေၸၢင်ႈႁူမ်ႈမိုဝ်းၵၼ်ၶိုၼ်းၶႃႈ။ ႁဵတ်းၸိူင်ႉလႄႈ ႁဝ်းၶႃႈဝႃႈၼၼ်ၼႃႇၼႆႉ ဢၼ်ၼၼ်ႉတႄႉ ႁဝ်းၶႃႈမႃးၶၢတ်ႈလၢမ်းတူၺ်းၼၼ်ႉၶႃႈၼေႃႈ။ ပေႃးၼႂ်းဝူင်ႈၵၢင်ၵူဝ်းၵၢင်ႉလႄႈ TNLA ၼၼ်ႉ ဢၼ်လႂ်ပဵၼ်ၽေးတွၼ်ႈတႃႇ သိုၵ်းမၢၼ်ႈလႃႇၼႆ မၼ်းတေပဵၼ်ၵူဝ်းၵၢင်ႉ။ ယွၼ်ႉပိူဝ်ႈသင်ၼႆ ၵူဝ်းၵၢင်ႉၼႆႉ မီးၶႄႇယူႇတၢင်းလင်ၼေႃႈ၊ ၵူဝ်းၵၢင်ႉၼႆႉ မီးၶႄႇယူႇတၢင်းလင်။ ၵမ်းၼႆႉ ၵူဝ်းၵၢင်ႉၼႆႉ ပဵၼ်ၸုမ်းဢၼ်မီး ၶႄႇၵျႃးၽႅၼ်ႉ ၼႂ်းၵမ်မိုဝ်းၵေႃႈၼမ် ပဵၼ်ၸုမ်းဢၼ်ႁႃငိုၼ်းပၼ် ဢၼ်ပဵၼ်ၶႄႇၵျႃးၽႅၼ်ႉၼႆႉၵေႃႈ ႁႃငိုၼ်းပၼ်ၵူဝ်းၵၢင်ႉၵေႃႈမီးၼမ် ၼၼ်ႉၶႃႈၼေႃႈ။ တႄႇဝႃႈ မၢၼ်ႈၼႆႉ မၼ်းတေၸၢင်ႈတူၺ်းဝႃႈ ပေႃးႁဵတ်းၵေႃႉ TNLA ၼၼ်ႉၵေႃႈ ပွႆႇ TNLA ဢဝ်ၼႃႈတီႈၵႂၢင်ႈဝႆႉ ႁႂ်ႈ TNLA ႁၵ်ႉသႃၼႃႈလိၼ်ဝႆႉ ၼင်ႇႁိုဝ်ၵူဝ်းၵၢင်ႉတေဢမ်ႇၸၢင်ႈမႃး။ ဢၼ်ၼၼ်ႉၵေႃႈ တေၸၢင်ႈပဵၼ်ၵႂႃႇလႆႈ တေၸၢင်ႈႁဵတ်းႁႂ်ႈ TNLA ဝႃႈ TNLA ၼႆႉ မၼ်းၵေႃႈၸူးၶႄႇတႄႉတႄႉၵေႃႈ တေဢမ်ႇပေႃးၸၢင်ႈၶႃႈၼေႃႈ။ ၶႄႇၼႆႉၵေႃႈ တေဢမ်ႇပေႃးဝႆႉၼမ်ႉၼၵ်းၼိူဝ် TNLA ၵႃႈႁိုဝ်။ ယွၼ်ႉပိူဝ်ႈ TNLA ၼၼ်ႉ မၼ်းယၢမ်ႈႁူမ်ႈဝႆႉ PDF တၢင်းၼိုင်ႈၵေႃႈမီးၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇမၢၼ်ႈၼေႃႈ မၼ်းမီးလွင်ႈလူႉသုမ်းႁၢင်ႈလႃႇ ပေႃးဝႃႈမၼ်းပွႆႇ ပေႃးဝႃႈမၼ်းၵႂႃႇတိုၵ်း TNLA တေႃႇႁႂ်ႈ TNLA လႅဝ်ႉၵႂႃႇၵေႃႈ ယင်းမီးၵူဝ်းၵၢင်ႉ ယင်းမီးၶၢင် ယင်းမီးတႆး မၢၼ်ႈၵေႃႈဢမ်ႇလႆႈသင်။ ပေႃးမၼ်းပွႆႇႁႂ်ႈ TNLA ၼႆ ႁႂ်ႈ TNLA ၼၼ်ႉၵေႃႈပဵၼ် ဢၼ်ယူႇဢဝ်ပိုၼ်ႉတီႈဝႆႉ ပေႃးဝႃႈငူပ်ႉငီႉၵၼ်လႆႈတင်းမၢၼ်ႈၼႆ မိူဝ်ႈ ပီႈၼွင်ႉၵူၼ်းမိူင်းတႆး ယႃႇပေလိုမ်းဝႃႈ တပ်ႉသိုၵ်းတဢၢင်းလႄႈတင်းတပ်ႉသိုၵ်းမၢၼ်ႈၼႆႉ မၼ်းယၢမ်ႈႁဵတ်းၵေႃႉၵၼ်မႃးၼေႃႈ မိူဝ်ႈတၢင်းၶႃႈၼေႃႈ ယၢမ်ႈႁဵတ်းၵေႃႉၵၼ်မႃး ယၢမ်ႈႁဵတ်းၵေႃႉၵၼ်ၼၼ်ႉၸိုင်လႃႇၼႆ မိူဝ်ႈတၢင်းၼၼ်ႉ ၶဝ်တေၸႂ်ႉၸိုဝ်ႈထႅင်ႈဢၼ်ၼိုင်ႈၶႃႈၼေႃႈ တေဢမ်ႇၸႂ်ႉၸိုဝ်ႈ TNLA ၼႆၶႃႈၼႃႇ တေဢမ်ႇပႆႇၸႂ်ႉမႆႉၽူင်းၶဝ် တႃႉၽူင်းၵျေႃႇၶဝ် ၶဝ်ၸိူဝ်းၼႆႉ တႃႉဢွၵ်ႇလၢၼ်ႉၶဝ်ၸိူဝ်းၼႆႉ တေပႆႇၸႂ်ႉၶဝ်ၸိူဝ်းၼႆႉ တီႈဢၼ်လႆႈ လုၵ်ႉၶိုၼ်ႈတေႃႇသူႈသိုၵ်းမၢၼ်ႈၶႃႈၼေႃႈ။ မိူဝ်ႈတၢင်းၼႆႉ ပဵၼ်ၼင်ႇၸုပ်ႈၼိုင်ႈ ၸုပ်ႈဢွၼ်တၢင်း ႁဵတ်းၵေႃႉသိုၵ်းမၢၼ်ႈ ဢၼ်ၼၼ်ႉၵေႃႈ တေႁဵတ်းပျီႇတူႉၸိတ်ႉ ယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈ တီႈဝၢၼ်ႈတူင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ၵမ်းၼႆႉ ၽၢႆႇပႃႇတီႇတူၼ်ႈၼဵင်ႈလႄႈတင်း ပႃႇတီႇ USDP သင်သေ ဢၼ်ၼၼ်ႉၵေႃႈ ပဵၼ်တူဝ်တႅၼ်းသိုၵ်းမၢၼ်ႈၵေႃႈ ဢၼ်ၼၼ်ႉၵေႃႈ ပဵၼ်ဢူၺ်းလီၵၼ် ၼႂ်းၵၢၼ်တေႃႇသူႈတၢင်းၵၢၼ်မိူင်း ၼႂ်းၵၢၼ်လိူၵ်ႈတင်ႈ တႄႇဝႃႈ ၶဝ်ယၢမ်ႈႁဵတ်းၵေႃႉၵၼ်မႃး ဝၼ်းတၢင်းၼႃႈၼႆႉ တီႈၼႆႈၵေႃႈ ၶဝ်ၵေႃႈတေတူၺ်းဝႃႈ တႃႇတေၸုၵ်းယူႇလႆႈၼၼ်ႉ ႁဵတ်းၵေႃႉမၢၼ်ႈၼႆႉ တိုဝ်ႉတၢင်းတႃႇတေၸုၵ်းယူႇလႆႈၼႆႉ မၼ်းတေသုင် ပေႃးၵႂႃႇၵိူင်းၵႂႃႇတၢင်းပုၼ်ႉၼႆ ဝႃႈဝၼ်းလႂ်ဝၼ်းၼိုင်ႈမႃး ၵူဝ်းၵၢင်ႉယိုဝ်းမၼ်းၼႆ ဢမ်ႇၼၼ်ၵေႃႈ ၶၢင်ယိုဝ်းမၼ်းၼႆ မၼ်းၵေႃႈတေဢမ်ႇၸၢင်ႈၵႂႃႇပိုင်ႈဢိင်ၸႂ်ယႂ်ႇၽႂ် ဝႃႈတီႈၼႆႈလႄႈ သိုၵ်းမၢၼ်ႈၼႆႉ ၸၢင်ႈပဵၼ်ဢူၺ်းလီၵၼ်ၶိုၼ်း ဝၼ်းတၢင်းၼႃႈၶႃႈၼေႃႈ။ ပွင်ႇဝႃႈ ၵၢၼ်မိူင်းၼႂ်းမိူင်းႁဝ်းၶႃႈၼၼ်ႉတႄႉ မၼ်းဢမ်ႇမီးၽူႈၶဵၼ်တေႃႇၸူဝ်ႈ ယဝ်ႉၵေႃႈ ဢမ်ႇၸၢင်ႈပဵၼ်ဢူၺ်းလီၵၼ်လႆႈတႃႇသေႇၼႆ ဢၼ်ၼၼ်ႉတႄႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ တေလႆႈ လဵပ်ႈႁဵၼ်းၶိုတ်းတၼ်းတူၺ်းယူႇၼၼ်ႉ ၶိုတ်းတၼ်း တူၺ်းၶိုတ်းတၼ်းယူႇၼၼ်ႉၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းတီႈၼႆႈၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉလႄႈ ထီႇၼႆႉ ၵူဝ်းၵၢင်ႉလႄႈ SSPP ၼႆႉ မိူဝ်ႈတၢင်းၼႆႉ ၶဵင်ႈၶႅင်ၵၢၼ်သိုၵ်းၵၼ်ႁႅင်းၼႃႇၶႃႈၼေႃႈ။ ၵမ်းၼႆႉ မိူဝ်ႈၽွင်းၶၢဝ်းယၢမ်းမၼ်း ၵူဝ်းၵၢင်ႉၵႂႃႇၺွပ်းပေႃႉႁႅမ်ၵူၼ်းဝၢၼ်ႈၵူၼ်းမိူင်း တီႈဝၢၼ်ႈၸေႈ တီႈတၢင်း ၸႄႈဝဵင်းလႃႈသဵဝ်ႈၶႃႈၼေႃႈ။ တီႈၼႆႈၼႆႉ တေႃႇထိုင်ဝၼ်းမိူဝ်ႈၼႆႉ သိုၵ်းၵူဝ်းၵၢင်ႉၼႆႉ ၵိုတ်းယူႇထႅင်ႈႁႃႈၵေႃႉၼႆႉ ပႆႇပွႆႇမႃးၶိုၼ်းၶႃႈၼေႃႈ။ ယဝ်ႉၵေႃႈ ဢဝ်ၵႂႃႇၶမ်ၶွၵ်ႈ ၶမ်ထွင်ႇဝႆႉယူႇတီႈတၢင်းသႅၼ်ဝီ။ ၵမ်းၼႆႉ သိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁဵတ်းလိၵ်ႈတူၵ်းယွၼ်းၵႂႃႇ ႁႂ်ႈပွႆႇပၼ်ၶိုၼ်းၵူၼ်းမိူင်း။ ဢၼ်ၼၼ်ႉတႄႉ မၼ်းၶႃႈယုမ်ႇယမ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းတေဢမ်ႇမီးၼမ်ႉၸႂ် တီႈတေၶႂ်ႈတူၵ်းယွၼ်း ႁႂ်ႈပွႆႇပၼ်တႄႉတႄႉ။ သင်ဝႃႈ ႁႂ်ႈပွႆႇပၼ်တႄႉတႄႉၼႆ ႁႅင်းလႄႈ တိုၵ်ႉတူၵ်းၶွၵ်ႈ တေႃႇထိုင်ဝၼ်းမိူဝ်ႈၼႆႉ တၢင်းၼႃႈတီႈၵူၼ်းမိူင်းၸိူဝ်းၼၼ်ႉ မီးတၢင်းၽိတ်းသင်ၶႃႈၼေႃႈ။ မိူၼ်ၸိူင်ႉဝႃႈ သူပဵၼ်တပ်ႉသိုၵ်းတႆး ယူႇၼႂ်းၼႃႈတီႈသူလႄႈ ႁႅင်းလႄႈ ၵူၼ်းမိူင်းတႆး ထူပ်းတၢင်းယၢပ်ႇၵႂႃႇ ထုၵ်ႇၺွပ်းၵႂႃႇၸိူဝ်းၼႆႉ ႁႅင်းလႄႈ သူဢမ်ႇလၢတ်ႈသင်ၸွမ်းၼႆ ၵူဝ်ၵူၼ်းမိူင်းဝႃႈၸိူင်ႉၼႆသေလႄႈ ႁဵတ်းၵႅင်ႈႁဵတ်းလိၵ်ႈတူၵ်းယွၼ်းၵႄႈ။ သင်ၸိူဝ်ႉဝႃႈ ၶႂ်ႈၸွႆႈၵူၼ်းမိူင်းတႄႉတႄႉလႄႈ မၼ်းလူဝ်ႇလႆႈပုတ်းၶၢတ်ႇတေႃႇသိုၵ်းၵူဝ်းၵၢင်ႉ။ ၵူၼ်းမိူင်းဢမ်ႇမီးတၢင်းၽိတ်းသင် ၵူၼ်းမိူင်းမႃးသၢၼ်ၶတ်းလွင်ႈၵႅတ်ႇၶႄၶူဝ်းၶွင်သၽႃႇဝမိူင်းႁဝ်းၼႆႉ သူထုၵ်ႇလီလႆႈပွႆႇပၼ်ၵမ်းလဵဝ် ပေႃးဢမ်ႇပွႆႇပၼ် သူလႄႈႁဝ်းလူဝ်ႇလႆႈၸၢင်ႈပဵၼ်ပၢင်တိုၵ်းၵၼ်ၼႆ မၼ်းလူဝ်ႇလႆႈၸႂ်ႉၶေႃႈၵႂၢမ်းဢၼ်ၼႆႉ မိပ်ႇသိုၵ်းၵူဝ်းၵၢင်ႉ။ ဝၼ်းမိူဝ်ႈၼႆႉၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁဵတ်းၶေႃႈၵႂၢမ်းလီ ၶေႃႈၵႂၢမ်းဝၢၼ်သေလႄႈ တူၵ်းယွၼ်းဢဝ် ဢၼ်ၼၼ်ႉၵေႃႈ မၼ်းပေႃးၶႂ်ႈပိူင်ႈတၢင်းယွၼ်းသူးၼင်ႇၵဝ်ႇၼၼ်ႉၶႃႈၼေႃႈ။ ပွင်ႇဝႃႈ ပေႃးၸိူင်ႉၼၼ်ၼႆ သိုၵ်းၵူဝ်းၵၢင်ႉၵေႃႈ ဢမ်ႇႁၼ်ၵႃႈၶၼ်သင် ဢၼ် SSPP ႁဵတ်းလိၵ်ႈတႅမ်ႈတၢင်ႇၵႂႃႇၼၼ်ႉၶႃႈၼေႃႈ ဝႃႈၶဝ်ၵေႃႈဢမ်ႇယွမ်းပွႆႇပၼ် ၶဝ်ၵေႃႈပွင်ႇဝႃႈ ဢမ်ႇႁၼ်ႁူဝ် SSPP ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ၵမ်းၼႆႉ ပေႃးဝႃႈ မၼ်းပဵၼ်ၸိူင်ႉၼႆၼႆ ၵူဝ်းၵၢင်ႉၵေႃႈ တိုၵ်ႉၵုမ်းၵမ်ဝႆႉၵူၼ်းၸၢဝ်းၶိူဝ်းတႆးယူႇၼေႃႈ ၵူၼ်းမိူင်းတႆးယူႇ ဢၼ်ၵႂႃႇသၢၼ်ၶတ်း တီႈဢၼ်ၵူဝ်းၵၢင်ႉၶဝ်တေမႃးၶုတ်းၶမ်း တီႈၼႂ်းမႄႈၼမ်ႉမႃးၼၼ်ႉၶႃႈၼေႃႈ။ ၼၼ်ႉၵေႃႈ တေပႆႇပွႆႇပၼ်ၶိုၼ်း။ ၵူၺ်းၵႃႈ ဢၼ် SSPP တူၵ်းယွၼ်းႁႂ်ႈပွႆႇပၼ်ၵူၼ်းမိူင်း ဢၼ်ဝႃႈၼၼ်ႉၵေႃႈ ၵူဝ်းၵၢင်ႉဢမ်ႇပႆႇသူၼ်ၸႂ် ၵေႃႈလႄႈ ၵေႃႈဢမ်ႇပွႆႇပၼ်ၶိုၼ်း ဢမ်ႇပွႆႇပၼ်ၶိုၼ်း ၸဵမ်ၵႃႈၼႆႉ ၵူဝ်းၵၢင်ႉလႄႈ SSPP ၼႆႉ ၶိုၼ်းမႃးႁူမ်ႈမိုဝ်းၵၼ်ၶိုၼ်း ၶိုၼ်းမႃးႁူမ်ႈမိုဝ်းၵၼ် ယဝ်ႉၵေႃႈ မီးၶေႃႈတူၵ်းလူင်းၵၼ်ဝႃႈ တေႁူမ်ႈၵၼ် ပူၵ်းပွင်ၼႃႈလိၼ်ၶိုၼ်ႈယႂ်ႇ။ မၼ်းပွင်ႇဝႃႈၸိူင်ႉၼႆၶႃႈ မၼ်းပွင်ႇဝႃႈ ၼႂ်းၼႃႈတီႈၵူဝ်းၵၢင်ႉယူႇၼၼ်ႉၵေႃႈ ႁႂ်ႈ SSPP လူင်းတိုၼ်းလၢင်းလႆႈ မိူၼ်ၸိူင်ႉၼင်ႇ မီးၶူဝ်းၶွင်တႂ်ႈလိၼ်ၼႆႉ ႁူမ်ႈၵၼ်ဢဝ် ၵိၼ်ၸွမ်းၵၼ် မႅင်ႇၵၼ် ၵမ်းၼႆႉ ၼႂ်းၼႃႈတီႈ SSPP ဢၼ်မီးဝႆႉယူႇၸိူဝ်းၼၼ်ႉ ဢၼ် SSPP ၵုမ်းၵမ်လႆႈ ၵူဝ်းၵၢင်ႉၵေႃႈ မႃးလူင်းတိုၼ်းလၢင်း ႁူမ်ႈၵၼ်ဢဝ် ဢဝ်ၵေႃႉၶိုင်ႈ ဢၼ်ၼၼ်ႉၵေႃႈ တေပဵၼ်ၵႂႃႇ လွင်ႈၽွၼ်းပရယူတ်ႇၵူၺ်းၼေႃႈ ဢမ်ႇၸႂ်ႈတႃႇဝၢၼ်ႈမိူင်း။ ၵူၺ်းၵႃႈ ပေႃးဝႃႈပဵၼ်ၶေႃႈဢၢင်ႈတႄႉ မၼ်းတေဢၢင်ႈဝႃႈၸိူင်ႉႁိုဝ်လႃႇၼႆ SSPP ၼႆႉ တေဢၢင်ႈဝႃႈၸိူင်ႉႁိုဝ်လႃႇၼႆ တေဢၢင်ႈဝႃႈ တႃႇဝၢၼ်ႈမိူင်းၶိုၼ်ႈယႂ်ႇ တႃႇပူၵ်းပွင်ဝၢၼ်ႈမိူင်း တႃႇဝၢၼ်ႈမိူင်းတေ တႃႇၵူၼ်းမိူင်းတေလႆႈၵတ်းယဵၼ် ဢဝ်လွင်ႈတၢင်းဢၼ်ၼၼ်ႉသေ လႆႈၸႂ်ႉတိုဝ်း။ ထၢမ်ဝႃႈ လွင်ႈပိူင်ပဵၼ်တႄႉ မိူင်းသူၼႆႉ ၸွင်ႇမီးၸုမ်းလႂ် ယိပ်းၵွင်ႈၵၢင်ႇဢၼ်မႃးၵဝ်း ဢမ်ႇမီးၶႃႈ။ ၵႅင်ႉလႄႈ မိူင်းသူၼႆႉ ဢမ်ႇလႆႈၵတ်းယဵၼ် ဢွၼ်ၵၼ်ပၢႆႈတင်းၼမ်။ မိူင်းလွင်ႈၼႆႉ တေမီးၽႂ်မႃးတိုၵ်းမႃးယိုဝ်းၶႃႈ၊ ဢမ်ႇမီးၽႂ်ႁႅင်းလႄႈ ပီႈၼွင်ႉမိူင်းလွင်ႈၶဝ်ပၢႆႈတင်းၼမ်။ ၵမ်းၼႆႉ ၵေးသီးၼႆႉ ပဵၼ်ၼႂ်းၼႃႈတီႈငဝ်ႈငုၼ်းၶွင်ပႃႇတီႇမႂ်ႇသုင်ၸိုင်ႈတႆးတႄႉတႄႉ ဢမ်ႇမီးလွင်ႈပၢင်တိုၵ်းပၢင်ယိုဝ်းသင်။ ႁဵတ်းသင်လႄႈ ပီႈၼွင်ႉၵေးသီးၶဝ် ပႅတ်ႈႁိူၼ်းပႅတ်ႈယေး ပႅတ်ႈႁႆႈပႅတ်ႈၼႃး ႁၢမ်းၵႂႃႇတင်းၼမ်တင်းလၢႆ။ ဢၼ်ၼႆႉ မၼ်းၼႄၽႃႇႁၢင်ႈဝႃႈ ၸုမ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶဝ်ၼႆႉ ၶဝ်ပဵၼ်ၸုမ်းတီႈဝႃႈ ပေႃးမီးၽွၼ်းလီတႃႇမုၵ်ႉၸုမ်းၸဝ်ႈၵဝ်ႇလႄႈ တႃႇၵူၼ်းလူင်ၸဝ်ႈၵဝ်ႇ ၵေႃႈၽွမ်ႉတႃႇတေႁဵတ်းၵေႃႉလႂ်ၵူႈၸုမ်း မၼ်းပဵၼ်ၸိူင်ႉၼၼ်ၵႂႃႇပႅတ်ႈၶႃႈၼေႃႈ။ ဢၼ်ၼၼ်ႉလႄႈ မၼ်းပဵၼ်ဢၼ်လီသေလၢႆ လွၵ်းလၢႆးလုၵ်ႉၽိုၼ်ႉႁဝ်းၶႃႈ ဢၼ်လႆႈတေႃႇသူႈမႃး ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်မႃးၸိူဝ်းၼႆႉ ဢၼ်ၵူၼ်းမိူင်းႁဝ်းၶၢမ်ႇတုၵ်ႉၶ ၶၢမ်ႇယၢပ်ႇမႃးၸိူဝ်းၼႆႉ ၶၢမ်ႇယၢပ်ႇၸွမ်းၼႂ်းၵႄႈပၢင်တိုၵ်းၼႆႉ ၶၢမ်ႇယၢပ်ႇၸွမ်းၼႂ်းၵၢၼ်လဵင်ႉလူသိုၵ်းၼႆႉ ၵူႈၸိူဝ်ႉၵူႈလွင်ႈ ၵူၼ်းမိူင်းၼႆႉ ႁၢပ်ႇလၢႆမႃႇပႃးလၢႆၵၢၼ်းမႃးၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၵူၺ်းၵႃႈဝႃႈ လွင်ႈ ပေႃးဝႃႈ ပိူၼ်ႈတၢင်ႇမူႇတၢင်ႇၸုမ်းၶဝ်ႈမႃးၼႆ မႃးလႄႈ ပဵၼ်သင် ပေႃးၽွၼ်းပရယူတ်ႇမၼ်းလူင်းတူဝ်ၵၼ်ၼေႃႈ ပေႃးဝႃႈ ၽွၼ်းလႆႈၽွၼ်းလီမၼ်းမီးတေႃႇတင်းသွင်ၽၢႆႇ ၵေႃႈႁဵတ်းၵေႃႉၵၼ်လႆႈ။ မၼ်းပဵၼ်ၸိူင်ႉၼၼ်ၵႂႃႇပႅတ်ႈၼၼ်ႉၶႃႈၼေႃႈ။ သင်ၼႆဝႃႈ ၵူဝ်းၵၢင်ႉၵေႃႈႁၼ်ၼႃႇဝႃႈ ပေႃးႁဵတ်းၵေႃႉ SSPP ၼႆႉ ယႃႇပေၵႂႃႇတိုၵ်းမၼ်း ႁူမ်ႈမၼ်းသေ လူင်းတိုၼ်းလၢင်းၼႆႉ တေလႆႈပဵၼ်ၽွၼ်းလီ။ ၵူၼ်းမိူင်း တေသုမ်းၵႂႃႇၵႃႈႁိုဝ် ၼႂ်းဝူင်ႈၵၢင် ဢၼ်ၵူဝ်းၵၢင်ႉလႄႈ SSPP တေမႃးယိပ်းမိုဝ်းၵၼ်ၼႆႉ တေသုမ်းတင်းၼမ်။ ႁဝ်းတေသုမ်းပဵၼ်သင်လႃႇၼႆ ၼိုင်ႈၼႆႉ ၼႄႉၼွၼ်း ႁဝ်းတေသုမ်းၶူဝ်းၶွင်တႂ်ႈလိၼ်ႁဝ်းၶႃႈ တေဢမ်ႇမီးၽႂ်ၵႅတ်ႇၶႄ ၶဝ်တေဢဝ်ႁူမ်ႈမိုဝ်းၼႆႉဢဝ်။ သွင်မႃးၼႆႉ ႁဝ်းတေသုမ်းၵူၼ်းမိူင်းႁဝ်းၶႃႈ တင်းသွင်ၽၢႆႇၼႆႉ တေမႃးႁူမ်ႈၵၼ်ယူႇသေ ၵေႃႈၵဵပ်းသိုၵ်း ဢၼ်ၼၼ်ႉၵေႃႈ တေပဵၼ် မၼ်းမီးၽွၼ်းလီၶႃႈၼႃႇ။ ပေႃးၵူဝ်းၵၢင်ႉလႄႈ SSPP မႃးႁူမ်ႈမိုဝ်းၵၼ်ၼႆ ၵူဝ်းၵၢင်ႉၼႆႉ သိုၵ်းၵူဝ်းၵၢင်ႉၼႆႉ မၼ်းပဵၼ်သိုၵ်းပၢႆးမၢၵ်ႈမီးၼႃႇ ယဝ်ႉၵေႃႈပဵၼ်သိုၵ်း တူဝ်တႅၼ်းၶႄႇ တႃႇတေမႄးၶႂၢၵ်ႈၼႃႈလိၼ်။ မၼ်းထၢမ်ဝႃႈမီးၽွၼ်းလီႁႃႉ တင်းတပ်ႉသိုၵ်းပႃႇတီႇမႃးႁူမ်ႈၵၼ် တင်းသိုၵ်းၵူဝ်းၵၢင်ႉၼႆႉၼႆႉ တွၼ်ႈတႃႇၵၢၼ်မိူင်းၼႆႉ မီးၽွၼ်းလီ။ သင်ဝႃႈ သိုၵ်းမၢၼ်ႈမႃးတိုၵ်း SSPP ၵူဝ်းၵၢင်ႉၵေႃႈ တိုၼ်းဢမ်ႇၸွႆႈယဝ်ႉ။ သင်ဝႃႈသိုၵ်းမၢၼ်ႈမႃးတိုၵ်းၵူဝ်းၵၢင်ႉ မိူၼ်ၸိူင်ႉၼင်ႇၵမ်းပူၼ်ႉမႃးၵေႃႈ SSPP ၵေႃႈဢမ်ႇၸွႆႈၵူဝ်းၵၢင်ႉယဝ်ႉ။ ပေႃးတၢင်းၵၢၼ်မိူင်းလႄႈ တၢင်းၵၢၼ်သိုၵ်းၼၼ်ႉ ပွင်ႇဝႃႈၶဝ်ဢမ်ႇလႆႈမီးၽွၼ်းလႆႈသင်သေမဵဝ်း ဢမ်ႇမီးၽွၼ်းလႆႈယဝ်ႉၵေႃႈ ဢမ်ႇမီးၽွၼ်းလီၼႃႇ ဢၼ်တီႈပႃႇတီႇမႂ်ႇသုင်ၸိုင်ႈတႆးလႄႈ ၵူဝ်းၵၢင်ႉ တေမႃးႁူမ်ႈမိုဝ်းၵၼ်ၼႆၶႃႈၼႃႇ။ ၵူၺ်းၵႃႈ မၼ်းတေပဵၼ်ၽွၼ်းႁၢႆႉၸႃႉလူင် ဢၼ်ယႂ်ႇလူင်ဢႃႉ။ တင်းသွင်ၸုမ်းၼႆႉ လဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇ ၼႂ်းၵမ်မိုဝ်းတင်းသွင်ၸုမ်း ဢမ်ႇဝႃႈတေပဵၼ်ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇဝႃႈတေပဵၼ်တပ်ႉသိုၵ်း MNDAA ၵူဝ်းၵၢင်ႉၼႃႇ။ မိူင်းလဝ်ႉၵၢႆး ၶိုၼ်ႈယႂ်ႇမႂ်ႇသုင်မိူၼ်တင်းၼႆႉ မၼ်းဢမ်ႇၸႂ်ႈယွၼ်ႉပိူဝ်ႈၼမ်ႉၵတ်ႉၶွင်သိုၵ်းၵူဝ်းၵၢင်ႉသေလႄႈ မၼ်းၶိုၼ်ႈယႂ်ႇမႃး။ မၼ်းပဵၼ်ယွၼ်ႉပိူဝ်ႈဝႃႈ မီးၸၢဝ်းၶိူဝ်းၵူဝ်းၵၢင်ႉ ဢၼ်ယဵၼ်းပဵၼ်ႁူဝ်ၼႃႈၵႅင်ႉၶေႃးသဵၼ်ႇတိူဝ်ႇ မိူဝ်ႈလဵဝ်ၼႆႉ ၶႄႇဢဝ်တၢႆပႅတ်ႈယဝ်ႉၶႃႈၼေႃႈ၊ ၶႄႇဢဝ်ၵႂႃႇပႅတ်ႈယဝ်ႉ၊ ဢဝ်ၵႂႃႇသူင်ႇမိူင်းငရၢႆးပႅတ်ႈယဝ်ႉၼႃႇ။ မၼ်းတေမီးယူႇမွၵ်ႈ ၵူၼ်းႁႃႈႁူၵ်းၵေႃႉၶႃႈၼေႃႈ ပေႃးၶႃႈတွင်းဢမ်ႇၽိတ်း။ တီႈၼႆႈၵေႃႈ ၶႄႇဢဝ်ၵႂႃႇ ဢၼ်ၼႆႉ ႁူဝ်ၼႃႈယႂ်ႇမၼ်း ဢၼ်မႃးသၢင်ႈမိူင်းလဝ်ႉၵၢႆးသေလႄႈ မီးႁိူၼ်းၸၼ်ႉ ႁိူၼ်းတႅၵ်ႈဢုတ်ႇတႅၵ်ႈဝႃး ၼပ်ႉလၢႆထၢပ်ႈၼၼ်ႉတႄႉၵေႃႈ မၼ်းပဵၼ်ဢဵၼ်ႁႅင်းလူင် ၵႅင်ႉၶေႃးသဵၼ်ႇတိူဝ်ႇၶႃႈၼေႃႈ။ ၵႅင်ႉၶေႃးသဵၼ်ႇတိူဝ်ႇၶဝ်ၼႆႉ ၶဝ်ၵေႃႈယူႇတီႈလႂ် ၶဝ်တေႁဵတ်းႁႂ်ႈဝၢၼ်ႈမိူင်းတီႈၼၼ်ႈၶိုၼ်ႈယႂ်ႇၼႃႇ။ ဢမ်ႇဝႃႈႁဝ်းၵႂႃႇတူၺ်းတီႈၼႂ်းမိူင်းၶမဵၼ်ၵေႃႈယဝ်ႉ ဢမ်ႇဝႃႈႁဝ်းတေမႃးတူၺ်းတီႈမိူင်းယၢင်းၵေႃႈယဝ်ႉ တီႈမိူင်းသူၺ်ႇၵူဝ်ႇၵူႇၼႆႉၶႃႈၼႃႇ။ ၸိူဝ်းၼၼ်ႉၼႆႉ ပဵၼ်ၵႅင်ႉၶေႃးသဵၼ်ႇတိူဝ်ႇလၢႆလၢႆႁဵတ်း ၵူၺ်းဝႃႈ ၸေႃးၶီႇတူႇလႆႈၵိၼ်ၸွမ်း DKBA လႆႈၵိၼ်ၸွမ်း။ ပေႃးၵႂႃႇတူၺ်းၼႂ်းမိူင်းၵမ်ႇပူးၶျႃး ႁုၼ်းသဵၼ်ႇၶဝ် ႁုၼ်ႇမၼ်းၼဵတ်ႉၶဝ်လႆႈၵိၼ်ၸွမ်း။ ၵမ်းၼႆႉ ပေႃးဝႃႈ မိူဝ်ႈမၼ်း မိူဝ်ႈၶဝ်ယူႇပၢင်သၢင်း ပၢင်သၢင်းၵေႃႈလႆႈၵိၼ်ၸွမ်း ပၢင်သၢင်းၵေႃႈၶိုၼ်ႈယႂ်ႇ ယွၼ်ႉပိူဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ တင်းၼမ်ၼႃႇၶႃႈ။ တႄႇဝႃႈ ၵမ်းၼႆႉ တၢင်းႁွင်ႇၼႆႉ မၼ်းၸမ်ၶႄႇ မၼ်းၸမ်ၶႄႇ ဢၼ်ယူႇၼႂ်းၼႃႈတီႈၵူဝ်းၵၢင်ႉၼႆႉ ၵူဝ်းၵၢင်ႉၵေႃႈ ဢမ်ႇပေႃးႁတ်းဢဝ်ဝႆႉတႄႉတႄႉ ၵူဝ်ၶႄႇၼႆႉတဵၵ်း ၵေႃႈၸင်ႇလႆႈဝႃႈ တေမႃးႁူမ်ႈမိုဝ်းၵၼ်သေလႄႈ လဵင်ႉဝႆႉၶႄႇၸႃႇၽႅၼ်ႉ တင်ႈတႄႇတင်ႈယၢၼ်း တေႃႇပေႃးထိုင်ၼမ်ႉလၼ်ႈ တေႃႇပေႃးထိုင်မိူင်းယႆ ယဝ်ႉၵေႃႈ တေႃႇပေႃးထိုင်မိူင်းၵိုင် ထိုင်မႃးလၢႆးၶႃႈ ထိုင်မႃးမိူင်းၼွင် ထိုင်မႃးၵေးသီး ထိုင်မႃးမိူင်းသူႈ ၸိူဝ်းၼႆႉတေပဵၼ်ပိုၼ်ႉတီႈၵႅင်ႉၶေႃးသဵၼ်ႇတိူဝ်ႇယူႇမူတ်းယဝ်ႉၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ပွင်ႇဝႃႈ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ဝႃႉၵေႃႈဢမ်ႇႁတ်းဢဝ်လဵင်ႉဝႆႉဢႃႉၼႃႇ။ ဝႃႉၵေႃႈ ဝႃႉၼႆႉ လႆႈၵိၼ်ၸွမ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ ယူႇလႄႈ ၶဝ်ၼႆႉ လႆႈၵိၼ်ၸွမ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ လႆႈဝႃႈၼမ်တႄႉတႄႉ။ ၵူၺ်းၵႃႈ လၢႆးႁဵတ်းဢၼ်ယူႇလႄႈႁဵတ်းၼႆႉ မူဝ်ယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇ လႆႈတင်းသွင်ၽၢႆႇ လႆႈတင်းၶိုၼ်ႈတင်းလူင်း။ ပေႃးဝႃႈၶဝ်ၵႂႃႇၺွပ်း ၶႄႇၵျႃႉၽႅၼ်ႉ ဢၢပ်ႈပၼ်ၶႄႇ ၶႄႇၵေႃႈပၼ်ငိုၼ်းၶဝ် ပၼ်ၵူဝ်းၵၢင်ႉၶဝ် ၸွႆႈထႅမ် ၸွႆႈထႅမ်ဝႃႉယူႇလႄႈၶဝ် လႆႈၼႃႈထႅင်ႈ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ၶဝ်ၵေႃႈၺွပ်းၶႄႇၵျႃႉၽႅၼ်ႉ ၶူဝ်းႁိူၼ်းၽိူၼ်ဝၢၼ်ႈ ဢၼ်ပဵၼ်ႁိူၼ်းတႅၵ်ႈဢုတ်ႇတႅၵ်ႈဝႃး လူတ်ႉၵႃး ဢၼ်ၶႄႇၵျႃႉၽႅၼ်ႉၶဝ်မႃးႁႂ်ႈသၢင်ႈဝႆႉ တူၵ်းယူႇၼႂ်းၵမ်မိုဝ်းၶွင်ၵူဝ်းၵၢင်ႉၶဝ် ၵူဝ်းၵၢင်ႉ တူၵ်းယူႇၼႂ်းၵမ်မိုဝ်းၶွင်ယူႇလႄႈၶဝ် ႁႂ်ႈယုၵ်ႉလႅင်းမိူၼ်ၸိူင်ႉၼင်ႇမိူင်းပွၵ်ႉၼႃႇ။ မိူင်းပွၵ်ႉၼႆႉ မိူဝ်ႈတၢင်းၼႆႉ ၶိုဝ်းႁိူင်းၵိုၼ်းၼႃႇ ဝၢႆးသေၶႄႇၼႆႉ မီးပေႃႇလသီႇ တႃႇတေၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ ဝႃႉယူႇလႄႈၼႆႉၵေႃႈ ၵေႃႉၶဝ်ၽဵဝ်ႈတီႈမိူင်းပွၵ်ႉၼႆႉ ႁဵတ်းႁႂ်ႈဝၢၼ်ႈမိူင်းပေႃးယဵၼ်ၶႃႈ တီႈမိူင်းပွၵ်ႉၼႆႉၶႃႈၼႃႇ။ ဢၼ်ၼႆႉ ၸဝ်ႈမၼ်းပွင်ႇဝႃႈၸိူင်ႉၼႆၼႆႉ မၼ်းပွင်ႇဝႃႈ ယူႇလႄႈၼႆႉ မိူဝ်ႈႁဝ်းလႆႈၵိၼ်ၸွမ်း ပွႆႇၶဝ်ယူႇၵႂႃႇလႄႈ ၵေႃႈၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ ပဵၼ်ၵူၼ်းႁႃငိုၼ်း ယူႇလႄႈ ပဵၼ်ၵူၼ်းဢဝ်ႁူမ်ႇလူမ်ႈ ႁဵတ်းၼၼ်သေလႄႈ ဝၢႆးသေၶႄႇၼႆႉ မီးၼယူဝ်းပၢႆး မီးပေႃႇလသီႇ တႃႇတေၽဵဝ်ႈၼႆႉ ယူႇလႄႈၵေႃႈၽဵဝ်ႈ ၼၼ်ႉပဵၼ်ၵူၼ်းႁႃငိုၼ်း ယူႇလႄႈ ပဵၼ်ၵူၼ်းဢဝ်ႁူမ်ႇလူမ်ႈ ႁဵတ်းၼၼ်သေလႄႈ ဝၢႆးသေၶႄႇၼႆႉ မီးၼယူဝ်းပၢႆး မီးပေႃႇလသီႇ တႃႇတေၽဵဝ်ႈၼႆႉ ယူႇလႄႈၵေႃႈၽဵဝ်ႈ ယဝ်ႉၵေႃႈဢဝ်ဢၢပ်ႈပၼ် ၼေႃႈ ဢဝ်ဢၢပ်ႈပၼ်တီႈမိူင်းၶႄႇ ၶႄႇၵေႃႈတေပၼ်ငိုၼ်းမႃးတီႈသိုၵ်း UWSA ထႅင်ႈတၢင်းၼိုင်ႈ ဝႃႈတေလႆႈၸွႆႈထႅမ် ၺွပ်းပၼ်သိုၵ်းၵူဝ်းၵၢင်ႉ ဢဝ်သိုၵ်း ၺွပ်းပၼ်ၵႅင်ႉၶေႃးသဵၼ်ႇတိူဝ်ႇ ၼႃႇ ၼႂ်း UWSA ၶဝ်တေလႆႈၽွၼ်းလီမၼ်း။ ၵမ်းၼႆႉ ပေႃးၺွပ်းလႆႈၼႃႇ ၼိုင်ႈ ဢဝ်ၵူၼ်းၼၼ်ႉပၼ်မိူင်းၶႄႇ ၵေႃႈမီးသုၼ်ႇလၢႆးလႆႈ တီႈၼႆႈထႅင်ႈတၢင်းၼိုင်ႈ။ သွင်မႃး ပေႃးဝႃႈ မိူဝ်ႈၶႄႇပႆႇမႃးမီးပေႃႇလသီႇတႃႇတေၽဵဝ်ႈၼၼ်ႉၼႆႉ ဢၼ်ပဵၼ်ၵႅင်ႉၶေႃးသဵၼ်ႇတိူဝ်ႇၼႆႉ မိူဝ်ႈႁဵတ်းႁႂ်ႈပၢင်သၢင်းၼႆႉ ၶိုၼ်ႈယႂ်ႇမႂ်ႇသုင် မိူင်းပွၵ်ႉမိူင်းၽႅၼ် လၢႆတီႈဢႃႇၼေႃႈ ႁဵတ်းႁႂ်ႈပၢင်သၢင်းၼႆႉ ၶိုၼ်ႈယႂ်ႇမႂ်ႇသုင် ပဵၼ်ဢၼ်ႁႅင်းငိုၼ်းၶွင်ၵႅင်ႉၶေႃးသဵၼ်ႇတိူဝ်ႇ ပဵၼ်သုၼ်ႇယႂ်ႇ။ ဢၼ်ဝႃႈတီႈလဝ်ႉၵၢႆႇၵေႃႈ ပီႈၼွင်ႉၵူၼ်းမိူင်းတႆးၶဝ် တေလႆႈႁူႉၸႅင်ႈလႅင်းဝႃႈ လဝ်ႉၵၢႆႇၼႆႉ ၶိုၼ်ႈယႂ်ႇမႃးၼႆႉ မၼ်းဢမ်ႇၸႂ်ႈယွၼ်ႉပိူဝ်ႈၼမ်ႉမိုဝ်းၵူဝ်းၵၢင်ႉမဵဝ်းလဵဝ်ၵူၺ်း၊ မၼ်းပဵၼ်ဢဵၼ်ႁႅင်းၶပ်ႉၶိုၼ်ႈ ဢဵၼ်ႁႅင်းတူင်ႉၼိုင်မၼ်းၼႆႉ တေပဵၼ်ၵႅင်ႉၶေႃးသဵၼ်ႇတိူဝ်ႇၶႃႈ။ ပဵၼ်ၸဝ်ႈသထေးလူင်ၼၼ်ႉၶႃႈၼေႃႈ ယူႇတၢင်းလင်မၼ်း။ ၵမ်းၼႆႉ ယူႇတီႈၼႆႈ ၸွမ်းမႃးဢဝ်ႁူမ်ႇလူမ်ႈ မိူၼ်ၸိူင်ႉဝႃႈ ပၢင်သၢင်းၼႆႉ ၺွပ်းပႅတ်ႈယဝ်ႉ ဢဝ်ၵူၼ်းယႂ်ႇၵူၼ်းလူင်ၼႆႉ ဢၢပ်ႈပၼ်ၶႄႇယဝ်ႉ။ ၵမ်းၼႆႉ ၵူၼ်းဢွၼ်ႇမၼ်းၸိူဝ်းၼႆႉ သမ်ႉဢဝ်ပၢႆႈ ဢဝ်ပၢႆႈၵႂႃႇတၢင်းလႂ်လႃႇၼႆ ဢဝ်ပၢႆႈမႃးသၢႆတၢင်းယၢၼ်း ဢဝ်မႃးတၢင်းမိူင်းယႆ ဢဝ်မႃးတၢင်းသီႇပေႃႉ ၼေႃႈ။ ဢၼ်ၼၼ်ႉ ယူႇတီႈၶဝ် ဢဝ်ၵႅင်ႉၶေႃးသဵၼ်ႇတိူဝ်ႇၸိူဝ်းၼႆႉပၢႆႈ။ ထႅင်ႈတၢင်းၼိုင်ႈၼႆႉ ဢဝ်မႃး ဢဝ်ပၼ်ပုၼ်ႈၽွၼ်း ဢဝ်ႁႂ်ႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢဝ်ပုၼ်ႈၽွၼ်း ဝႃႉဢဝ်မႃး ဝႃႉၵေႃႈ သူင်ႇပၼ်ၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ ႁဵတ်းၼၼ်သေလႄႈ တင်းသွင်ၽၢႆႇၼႆႉ ႁူမ်ႈမိုဝ်းၵၼ် ႁဝ်းၶႃႈမႃးတူၺ်းၼႆႉ ၼႂ်းပိုၼ်ႉတီႈမိူင်းၵိုင် ဝႃႈလၢႆးၶႃႈဝႃႈ ၸိူဝ်းၼၼ်ႉၼႆႉ မၼ်းတေမီးယူႇ ပေႃးဝႃႈ ထၢပ်ႈၼႂ်းသုတ်းသုတ်းၼႆႉ တေပဵၼ်ၵူၼ်းမိူင်း မၼ်းမီးသၢမ်ထၢပ်ႈဝႆႉၶႃႈ ႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉၶႃႈၼႃႇ။ ပေႃးထၢပ်ႈၼွၵ်ႈသုတ်းသုတ်းၼႆႉ ပေႃးၺႃးၽေးမႃးတၢင်းၼႆႉ တေလႆႈႁပ်ႉၼႃႈတၢင်းသုတ်းၼၼ်ႉ တေပဵၼ်ပႃႇတီႇမႂ်ႇသုင်ၸိုင်ႈတႆး။ သင်ဝႃႈမၢၼ်ႈမႃးႁၼ် မၼ်းတေဢမ်ႇႁၼ်ဝႃႈပဵၼ်ဝႃႉ မၼ်းတေႁၼ်ဝႃႈပဵၼ်ပႃႇတီႇမႂ်ႇသုင်ၸိုင်ႈတႆး။ ပေႃးဝႃႈၵႂႃႇထၢပ်ႈၵၢင် ဢၼ်ၼၼ်ႉတေပဵၼ် UWSA ၼႆႉၵေႃႈ ယူႇဝႃႈထၢပ်ႈၵၢင်ၼႆႉၼႃႇ မၼ်းတေပႂ်ႉဝႆႉသၢမ်ၶၵ်ႉတွၼ်ႈ။ ထၢပ်ႈတၢင်းၼႂ်းသုတ်း မၼ်းတေပဵၼ်ၵူၼ်းမိူင်းၼႃႇ။ ၵူၼ်းမိူင်းၼႆႉသမ်ႉ တေသႂ်ႇသိူဝ်ႈၶူဝ်း သိုၵ်းၵူၼ်းမိူင်း သိုၵ်းပျီႇတူႉၸိတ်ႉသေလႄႈ ပႂ်ႉဝႆႉၼႃႇ။ ပေႃးဝႃႈသႂ်ႇသိူဝ်ႈၶူဝ်းၵူၼ်းမိူင်း ၵႅင်ႉၶေႃးသဵၼ်ႇတိူဝ်ႇၸိူဝ်းၼႆႉ ၶဝ်တေဢမ်ႇၵူဝ် ၶဝ်တေႁတ်းလႅၵ်ႈပၢႆႈ။ ၵမ်းၼႆႉ ပေႃးဝႃႈ ၵႅင်ႉၶေႃးသဵၼ်ႇတိူဝ်ႇၸိူဝ်းၼႆႉ ပၢႆႈလွတ်ႈၼႆ ၵူၼ်းမိူင်းၼႆႉၶႃႈ တေၶိုၼ်းၵႂႃႇတၢင်ႇလၢတ်ႈတီႈ SSPP။ SSPP ၼႆႉ ၶိုၼ်းတေလႆႈၺွပ်းမႃးသူင်ႇၶိုၼ်းၼႃႇ။ မၼ်းမႅၼ်ႈၸိူင်ႉၼႆ မႅၼ်ႈၼႃႈတီႈၵၼ်သေႁဵတ်းၵၢၼ်။ လွင်ႈဝႃႈ မၼ်းပဵၼ်လၢႆးလႆႈလူင်ဢၼ်ၼိုင်ႈၼေႃႈ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းပဵၼ်လၢႆးလႆႈလူင်ဢၼ်ၼိုင်ႈ တွၼ်ႈတႃႇၸုမ်းယိပ်းၵွင်ႈၵၢင်ႇ။ ၶႃႈယုမ်ႇယမ်ဝႃႈ မၼ်းတေမီးယူႇလၢႆလၢႆၸုမ်းၶႃႈၼေႃႈ။ ဢၼ်ႁဝ်းႁူႉလီလီ တႄႉတႄႉတေႃႇတေႃႇလႆႈ ပႃႇတီႇမႂ်ႇသုင်ၸိုင်ႈတႆးႁေ ၵူဝ်းၵၢင်ႉႁေ UWSA ၼႆႉ ပဵၼ်ၸုမ်းႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ ၼႂ်းမိူင်းတႆးပွတ်းၵၢင်ၶႃႈ တေႃႇပေႃးထိုင်ပွတ်းၸၢၼ်းၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပွင်ႇဝႃႈ ငဝ်းလၢႆးဢၼ်တီႈမၼ်းပဵၼ်ယူႇၼၼ်ႉတႄႉ ၽႂ်ၵေႃႈမၼ်းႁၼ်ဝႃႈ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မီးငိုၼ်းၶႃႈၼေႃႈ။ ၵမ်းၼႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ပေႃးဝႃႈၶဝ်မိူဝ်းမိူင်းၶႄႇၼႆႉ ၶဝ်မီးတၢမ်ႇတၢႆမဵဝ်းလဵဝ်ၵူၺ်း ၶဝ်မီးသဵၼ်ႈတၢင်းတေလွတ်ႈ။ ယွၼ်ႉပိူဝ်ႈမိူင်းၶႄႇၼၼ်ႉ ၶဝ်မီးပေႃႇလသီႇ တႃႇတေၽဵဝ်ႈလၢင်ႉပႅတ်ႈ ၵူၼ်းၵူတ်ႉၵူင်းလႅၼ်ၵိၼ်ၼႃႇ ၶဝ်တေမီးပေႃႇလသီႇၼႃႇ ယဝ်ႉၵေႃႈမီးတၢမ်ႇတၢႆတၢင်းလဵဝ်ၵူၺ်း။ ၵမ်းၼႆႉ ၶဝ်ၸိူဝ်းၼႆႉ မီးငိုၼ်းၼႆ ၶဝ်တေၵႂႃႇတၢင်းလႂ်လႃႇၼႆ ပေႃးမိူဝ်ႈတၢင်းၼႆႉ မၢၼ်ႈၵေႃႈလႆႈၵိၼ်ၸွမ်းၶႃႈ မိူဝ်ႈတၢင်း။ ၵမ်းၼႆႉ မၢၼ်ႈၼႆႉ လႆႈၵိၼ်ၸွမ်းဝႃႈ မၢၼ်ႈၼႆႉ ၸွမ်းသွၵ်ႈၼႃႇ မၢၼ်ႈၼႆႉ ၸွမ်းသွၵ်ႈ ၸွမ်းတဝ်ႈ ၸွမ်းဢဝ်။ တႄႇဝႃႈ မိူဝ်ႈလဵဝ်ၼႆႉ ၵႅင်ႉၶေႃးသဵၼ်ႇတိူဝ်ႇ ပိူဝ်ႈၶဝ်ၵႂႃႇယူႇတီႈလႂ်ၼႆႉ ယူႇပဵၼ်တီႈၶီႈပဵၼ်ၵွၼ်ႈၼေႃႈ။ ယွၼ်ႉဝႃႈၼႆ ပေႃးငိၼ်းၶၢဝ်ႇမၢၼ်ႈမႃးၼႆ ယဵဝ်ႈၶီႈပေႃးၶႂ်ႈလၢၼ်ႇ ႁဝ်းဝႃႈၼႃႇ ၶီႈပေႃးၶႂ်ႈလၢၼ်ႇ ယဵဝ်ႈပေႃးၶႂ်ႈလၢၼ်ႇ ဝႃႈငိၼ်းၶၢဝ်ႇမၢၼ်ႈမႃးၼႆ မိူဝ်ႈလဵဝ်ၼႃႇ ၼႃႇ။ ၵမ်းၼႆႉ ပေႃးဝႃႈ မိူဝ်ႈတၢင်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး ပႂ်ႉႁူမ်ႇလူမ်ႈ ဢၢၼ်းတႃႇတေယိုဝ်းမၢၼ်ႈ ပေႃးမၢၼ်ႈၶဝ်ႈမႃး ဢၢၼ်းတႃႇတေယိုဝ်း ငိၼ်းဝႃႈမၢၼ်ႈမႃးပုပ်ႉၼႆၼႆႉ ပေႃးပဵၼ်မၢၼ်ႈလၢႆးၶႃႈၼႆႉ ၶဝ်လဵင်ႉလႆႈမူတ်းယဝ်ႉ။ မၢၼ်ႈလၢႆးၶႃႈၼႆႉ ဢမ်ႇႁတ်းႁဵတ်းယဝ်ႉၼႃႇ။ မၢၼ်ႈလၢႆးၶႃႈၼႆႉ ဢမ်ႇႁတ်းႁဵတ်းသင်သေမဵဝ်းၼႃႇ။ တွၼ်ႈတႃႇတေမႃးႁဵတ်းတေႃႇၸုမ်းဝႃႉၵေႃႈလီ တေႃႇၸုမ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈလီ မၢၼ်ႈၼႆႉ ဢမ်ႇႁတ်းႁဵတ်း မၢၼ်ႈလၢႆးၶႃႈၼႆႉ ယွၼ်ႉဝႃႈ ၶဝ်လႆႈၵိၼ်ၸွမ်းၵၼ် ၶဝ်ႁူႉၵၼ်ၼေႃႈ။ ၵမ်းၼႆႉ ဢၼ်မိူဝ်းၽဵဝ်ႈၼႆႉ မိူဝ်ႈလဵဝ်ၼႆႉ ဢၼ်မိူဝ်းၽဵဝ်ႈၼႆႉ ပဵၼ်မၢၼ်ႈၶူဝ်လမ်ၼႃႇ ဢၼ်ၸွမ်းၽဵဝ်ႈယူႇ ၸွမ်းၸူဝ်ႈၸႃႈ ဢၼ်ႁႃၽဵဝ်ႈယူႇ ၸွမ်းၸူဝ်ႈၸႃႈ မိူင်းတႆးပွတ်းႁွင်ႇၼႆႉ ပွတ်းၸၢၼ်းၼႆႉ လၢႆးၶႃႈၼႆႉ ၶဝ်မႃးၽဵဝ်ႈလၢႆၵမ်းယဝ်ႉၶႃႈၼေႃႈ။ တၢင်းမိူင်းၵိုင် ပေႃးၵႂႃႇပွတ်းသၢႆမိူင်းၵိုင်ၵေႃႈ ၶဝ်ၸွမ်းၽဵဝ်ႈ ပွတ်းသၢႆမိူင်းၼွင် ဢၼ်ၼၼ်ႉလႄႈ မၼ်းတေဢမ်ႇၸႂ်ႈသိုၵ်းတၢင်းလၢႆးၶႃႈၼႃႇ မၼ်းတေပဵၼ်သိုၵ်းတၢင်းၶူဝ်လမ်။ ယွၼ်ႉပိူဝ်ႈၼႆ သိုၵ်းၶူဝ်လမ်ၼၼ်ႉ မၼ်းပဵၼ်ငဝ်ႈငုၼ်းၼႃႇၼေႃႈ။ ၶူဝ်လမ်ၼႆႉ ပဵၼ်ငဝ်ႈငုၼ်းမိူင်းတႆးပွတ်းၸၢၼ်းၵေႃႈဝႃႈလႆႈ ပဵၼ်ၸၼ်ႉဢၼ် ပဵၼ်တပ်ႉသိုၵ်းဢၼ်ယႂ်ႇမၼ်းၼႃႇၶႃႈၼေႃႈ တပ်ႉသိုၵ်းမၢၼ်ႈၶႃႈၼေႃႈ။ ၵမ်းၼႆႉ မၢၼ်ႈၼႆႉ လႆႈႁူမ်ႈမိုဝ်းၵၼ်တင်းၶႄႇ ဢဝ်ငိုၼ်းတီႈၶႄႇမႃးထႅင်ႈၼႃႇ သိုၵ်းမၢၼ်ႈၼႆႉၼႃႇ ဢဝ်ငိုၼ်းတီႈၶႄႇမႃး တႃႇတေၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းလူဝ်ႇၸႂ်ႉငိုၼ်းဢေႃႈ ၼႃႇ မၼ်းလူဝ်ႇၸႂ်ႉငိုၼ်းဢေႃႈၼႆ။ ပေႃးဝႃႈ သိုၵ်းမၢၼ်ႈၼႆႉ ဝႃႈႁိုဝ်လႃႇၼႆ ယွၼ်ႉပိူဝ်ႈၵႅင်ႉၶေႃးသဵၼ်ႇတိူဝ်ႇၸိူဝ်းၼႆႉ ယူႇၼႂ်းၼႃႈတီႈၸၢဝ်းၶိူဝ်း ပေႃးဢမ်ႇမီးငိုၼ်းၼႆ ၶဝ်ဢမ်ႇၸၢင်ႈၶဝ်ႈၽဵဝ်ႈ။ ၵမ်းၼႆႉ ၶႄႇၵေႃႈသမ်ႉ ၶႂ်ႈႁႂ်ႈၸိုဝ်ႈသဵင်မၼ်းလီၶိုၼ်ႈ ယွၼ်ႉပိူဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉၼႆႉ မၼ်းပဵၼ်ၵူၼ်းၶိူဝ်းၶႄႇ ယဝ်ႉၵေႃႈ လွၵ်ႇလႅၼ်ၵူၼ်းတင်းၵမ်ႇၽႃႇၼေႃႈ။ ဢမေႇရိၵၢၼ်ႇၶဝ်ၸိူဝ်းၼႆႉၵေႃႈ ၺႃးၼမ်ၶႃႈၼေႃႈ။ ၵေႃႈပႃးတင်းၵူၼ်းၼႂ်းဢႃႇသီႇယၢၼ်ႇ ဢေးသျႃး လၢႆလၢႆၽၢႆႇၼႆႉ ဢွၼ်ၵၼ်လူႉသုမ်းယႂ်ႇသုမ်းလူင်ဢႃႈ။ ၵမ်းၼႆႉ ၶႄႇဢမ်ႇၸိုဝ်ႈသဵင်လူႉတီႈၼႆႈ ၼႃႇ မိူင်းၵိုင်ၼႆႉ မီးၼမ်ၼႃႇ လၢႆးၶႃႈၼႆႉၵေႃႈ ၵိုတ်းၼမ်ၼႃႇ မိူင်းၼွင်ၼႆႉၵေႃႈ ၶဝ်ၽဵဝ်ႈၵမ်းၼႃႇ ၽဵဝ်ႈၵေႃႈ ဢမ်ႇလႆႈသင်ၵေႃႈ လႆႈၶူဝ်းၶွင် လႆႈၶူဝ်းၶွင် ၵႅင်ႉၶေႃးသဵၼ်ႇတိူဝ်ႇၵေႃႈ ဢမ်ႇပေႃးလႆႈၵူၼ်း။ မိူင်းသူႈၸိူဝ်းၼႆႉၵေႃႈ တိုၵ်ႉၵိုတ်းၼမ်ၼႃႇ ၵႅင်ႉၶေႃးသဵၼ်ႇတိူဝ်ႇၶႃႈၼႃႇ။ ယွၼ်ႉဝႃႈၼႆ ႁၢင်ႈမၼ်းလႅဝ်ဢႃႉၼႃႇ ၼႂ်းမိူင်းယၢင်း မၢၼ်ႈၽဵဝ်ႈ ၸိူင်ႉၼင်ႇ သူၺ်ႇၵူဝ်ႇၵူႇၶဝ်ၼေႃႈ KK ပၢၵ်ႉၶဝ်ၼၼ်ႉၼႃႇ တင်းမိူင်းၵမ်ႇပူးၶျႃး ၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ တိုၵ်ႉၵိုတ်းဢႃႉ ၼႂ်းမိူင်းၵမ်ႇပူးၶျႃးၼႆႉၵေႃႈ ဝႃႈဢၼ်ယႂ်ႇယႂ်ႇၼႆႉ ႁုၼ်းသဵၼ်ႇၼႆႉ ၺွပ်းဢႃႉၼႃႇ ၵိုတ်းဢၼ်လဵၵ်ႉဢၼ်လဵၵ်ႉ တိုၵ်ႉႁဵတ်းၵၢၼ်လႆႈၼၼ်ႉ ႁုၼ်းသဵၼ်ႇၼႆႉ တိုၵ်ႉပွႆႇဝႆႉ ယွၼ်ႉဝႃႈ ႁုၼ်းသဵၼ်ႇၼႆႉ ၵၢၼ်ၵႃႉၵၢၼ်ၶၢႆ မၼ်းပဵၼ်ဢႃႉ ၶဝ်လုၵ်ႉၶဝ်ႈမႃးတၢင်းမိူင်းထႆးၼႆႉ ဢမ်ႇလႆႈဢႃႉၶႃႈၼႃႇ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႆႉ ဢမ်ႇၸၢင်ႈမႃးမိူင်းထႆးဢႃႉ မိူင်းထႆးတတ်းၶၢတ်ႇပႅတ်ႈႁႂ်ႈၼႆ ၵမ်းၼႆႉ ၵႃႈလႆႈပိုင်ႈၵႅင်ႉၶေႃးသဵၼ်ႇတိူဝ်ႇ ၵူၺ်းၵႃႈ ပေႃးတေဢမ်ႇဢဝ်ပၼ် ဢၼ်ယႂ်ႇဢၼ်ယႂ်ႇၸိူဝ်းၼႆႉ ဢမ်ႇလႆႈ ၶဵမ်တဵၵ်းမႃးၶႃႈၼႃႇ တေၺႃးၵိၼ်မႃးမၼ်းၼႃႇ ၸင်ႇလႆႈဝႃႈၵေႃႈလႆႈ တင်းႁုၼ်းသဵၼ်ႇလႄႈ မိၼ်းဢွင်ႇလႅင်ႇၼႆႉ တင်းသွင်ၵေႃႉၼႆႉ ဢဝ်ၵႅင်ႉၶေႃးသဵၼ်ႇတိူဝ်ႇၼႆႉ ပဵၼ်ယိူဝ်ႇၵၢၼ်မိူင်းၶႃႈ။ ႁဵတ်းလႄႈဝႃႈ ပဵၼ်ယိူဝ်ႇၵၢၼ်မိူင်းလႃႇၼႆ မိူဝ်ႈၽွင်းၶၢဝ်းယၢမ်းဢၼ် လၢႆလၢႆၽၢႆႇ ပိၵ်ႉပၢႆးမၢၵ်ႈမီးၼၼ်ႉၼေႃႈ မိူၼ်ၸိူင်ႉၼင်ႇ ၵမ်ႇပူးၶျႃးၵေႃႈ ထုၵ်ႇတႃဝၼ်းတူၵ်းၶဝ် ပိၵ်ႉပၢႆးမၢၵ်ႈမီးၼေႃႈ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈႁုၼ်းသဵၼ်ႇၼႆႉ ဢဝ်ဢႃႇၼႃႇၵုမ်းၵမ်မိူင်းႁိုင်ၼႃႇလႃႈ။ ၵမ်းၼႆႉ မၢၼ်ႈၼႆႉၵေႃႈ ဢဝ်ယိုတ်းဢႃႇၼႃႇဝၢၼ်ႈမိူင်း ႁႂ်ႈယိုတ်းဢႃႇၼႃႇၵူၼ်းမိူင်း ယိုတ်းဢႃႇၼႃႇလူင်ပွင်ၸိုင်ႈ ယဝ်ႉၵေႃႈ မႃးၵုမ်းၵမ်ဝၢၼ်ႈမိူင်း။ ယၢမ်းၼႆႉ တႃဝၼ်းတူၵ်းၶဝ်ၵေႃႈ ပိၵ်ႉပၢႆးမၢၵ်ႈမီး လၢႆလၢႆမိူင်း ပိၵ်ႉပၢႆးမၢၵ်ႈမီး။ ႁဵတ်းၼၼ်သေလႄႈ လၢႆးလႆႈၼၼ်ႉ ၵေႃႈလႆႈပိုင်ႈၵႅင်ႉၶေႃးသဵၼ်ႇတိူဝ်ႇၶႃႈ။ ၵမ်းၼႆႉ ပေႃးၶႄႇၼႆႉ တဵၵ်းႁႅင်းၼႃႇလႄႈ တေပိုင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ ဢမ်ႇလႆႈ။ ၵမ်းၼႆႉ တေႁိုဝ်လႃႇၼႆ ၶဝ်ဝႃႈ ဝိၵိတ်ႉပဵၼ်ဢူဝ်းၵၢတ်ႇၼေႃႈ။ ဢဝ်လွင်ႈယၢပ်ႇဢဝ်ၼၼ်ႉ ဢဝ်ဝႃႈႁႂ်ႈပဵၼ်ၽွၼ်းလီ။ ၵမ်းၼႆႉ ၺွပ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ လႆႈၽွၼ်းလီတင်းသွင်တၢင်းၵမ်းၼႆႉၼႃႇ။ ၸုမ်းလႂ်လဵင်ႉဝႆႉ ဢဝ်တၢင်းၽိတ်းပူဝ်ႉသႂ်ႇၸုမ်းၼၼ်ႉ လႆႈၽွၼ်းလီတၢင်းၵၢၼ်မိူင်းထႅင်ႈ။ ပေႃးသူဢမ်ႇတိုၵ်းၶဝ် ပေႃးသူဢမ်ႇသၢၼ်ၶတ်း ဢမ်ႇၶႂၢင်တၢင်းၶဝ် ဢၼ်ႁဝ်းၺွပ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ ၼႃႈတီႈသူၼႆႉ ႁဝ်းတေဢမ်ႇလၢတ်ႈဝႃႈပဵၼ်သူ။ ပေႃးဝႃႈသူၶဵင်ႈၶႅင်တေႃႇႁဝ်း လႄႈမီးပၢင်တိုၵ်းတေႃႇႁဝ်း ႁဝ်းတေဢဝ်ၵႅင်ႉၶေႃးသဵၼ်ႇတိူဝ်ႇၼႆႉ ပူဝ်ႉပၼ်သူဝႃႈ ႁဝ်းမႃးၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ လႆႈၺႃးပၢင်တိုၵ်းၵၼ်ဢေႃႈ ၼႃႇ လႆႈတင်းသွင်ၶိုၼ်ႈ လႆႈတင်းၶိုၼ်ႈတင်းလူင်းဢႃႈ။ တႄႇဝႃႈ သိုၵ်းမၢၼ်ႈၼႆႉ ပွႆႇႁႂ်ႈမီးတၢင်းၽိတ်းယဝ်ႉၵေႃႈ မၢင်ႁဝ်း ပေႃးႁဝ်းယွမ်းတေႃႇမၼ်း ယူႇႁူႉဝႃႈ ႁဝ်းမီးတၢင်းၽိတ်းယဝ်ႉၼႆ ႁဝ်းဢမ်ႇႁတ်းမၢင်မၼ်းၵေႃႈ မၼ်းလႆႈၽွၼ်းလီၵႂႃႇ မီးၶၢဝ်းယၢမ်းႁွမ်ႁႅင်းဢႃႈ။ ဢၼ်ၼႆႉ သိုၵ်းမၢၼ်ႈၼႆႉ ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ဝၼ်းတၢင်းၼႃႈၼႆႉတႄႉ ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ ၸုမ်းလႂ်ၵေႃႈ တေဢမ်ႇႁတ်းလဵင်ႉဝႆႉတႄႉတႄႉၼႃႇ။ ငိုၼ်းဢၼ်တေလႆႈလွၵ်ႇလႅၼ်ၵႂႃႇၵေႃႈ ၶယၢပ်ႇဢဝ်မူတ်းလႄႈၼႃႇ။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ၵူၼ်းႁူႉမၼ်းၼမ်ၼႃႇယဝ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇမိူင်းထႆးၼႆႉ မိူၼ်ၸိူင်ႉၼင်ႇ ထူဝ်းရသပ်းမိုဝ်းထိုဝ် လၢႆၸိူဝ်ႉလၢႆလွင်ႈၶႃႈၼေႃႈ၊ မိူၼ်ၸိူင်ႉသိမ်းၵၢတ်ႉဝႃႈသင်ဝႃႈၸိူဝ်းၼႆႉ မၼ်းလႆႈလူင်းထပဵၼ်းပႅတ်ႈမူတ်းဢႃႈၼေႃႈ။ လိူဝ်ၼၼ်ႉၵေႃႈ ထူဝ်းရသပ်း မိူၼ်ၸိူင်ႉၼင်ႇ ဢႅၼ်ႇတရွႆႉဝႃႈ ဢၢႆႇၾူၼ်းဝႃႈသင်သင်ဝႃႈၸိူဝ်းၼႆႉၶႃႈၼေႃႈ၊ မိူၼ်ၸိူင်ႉဝႃႈ မၼ်းဢမ်ႇပူၼ်ႉလိူဝ် 10 ၶိုၼ်ႈလိူဝ်ၵႂႃႇၼႆႉ ပေႃး 10 လူင်းတႂ်ႈ ႁႅင်းမၼ်းၼႃႇၶႃႈၼေႃႈ၊ ႁႅင်းၶိူင်ႈ 10 လူင်းတႂ်ႈၼႆႉ မၼ်းတေဢမ်ႇၸႂ်ႉတိုဝ်းလႆႈ မိူၼ်ၸိူင်ႉၼင်ႇ ၵဵဝ်ႇၵပ်းလွင်ႈဢႅပ်ႉထၼႃးၶၢၼ်းၼႃႇၶႃႈၼေႃႈ။ ႁဵတ်းၼၼ်လႄႈ လွင်ႈဝႃႈ လၢႆလၢႆၽၢႆႇတဵၵ်း ၵမ်းၼႆႉ လွင်ႈဝႆလွင်ႈသင်ၸိူဝ်းၼႆႉၵေႃႈ မိူင်းထႆးၼႆႉ ၸႅတ်ႈၵႅမ်ႈၼႃႇလႃႈၼေႃႈ၊ တႃႇတေတူင်ႉၼိုင် ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ ၶယၢပ်ႇ ဝႃႈလၢႆလၢႆ ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ တေဢေႇဢႃႈ။ ၵူၺ်းၵႃႈဝႃႈ ၶဝ်သမ်ႉလူဝ်ႇမီးတီႈယူႇၶႃႈၼႃႇ၊ တီႈယူႇၶဝ် ဢၼ်ၶဝ်တေယူႇငၢႆႈလူမ်ၸႂ်တီႈသုတ်းၼၼ်ႉ ဢၼ်တိုၵ်ႉတေမီးၶဝ်ႈမီးၼမ်ႉလဵင်ႉၶဝ်ၼၼ်ႉ ၵိုတ်းတီႈၼႂ်းမိူင်းတႆးၶႃႈၼေႃႈ၊ ၵိုတ်းတီႈၼႂ်းမိူင်းတႆးၶႃႈ။ တၢင်းမိူင်းယၢင်းၼႆႉၵေႃႈ မီးဢၼ်ၼႆႉၵေႃႈ တေမီးယူႇၽွင်ႈၼႃႇ၊ တၢင်းမိူင်းယၢင်းၵေႃႈ တေမီးယူႇၽွင်ႈ။ ယွၼ်ႉၼၼ် ၼႂ်းမိူင်းတႆးၼႆႉ တေၼမ်လိူဝ်ပိူၼ်ႈၼေႃႈ၊ ယွၼ်ႉဝႃႈ ၼႂ်းမိူင်းတႆးၼႆႉ ၵူၼ်းမိူင်းၼႆႉ ပၢႆႈၼမ်ၼႃႇယဝ်ႉၼႃႇ၊ ၵူၼ်းမိူင်းၼႂ်းမိူင်းတႆးၼႆႉၵေႃႈ ပၢႆႈၼမ်ၼႃႇယဝ်ႉ။ ၵမ်းၼႆႉ ၵူၼ်းၸိူဝ်းယူႇဝႆႉၵေႃႈ ႁႃမၢၵ်ႇၶဝ်ႈတဝ်ႈၼမ်ႉ မႃးၵႃႉၶၢႆတေႃႇ ၵႅင်ႉၶေႃးသဵၼ်ႇတိူဝ်ႇ ပဵၼ်သထေး ၵေႃႉလႂ်ၵေႃႉၼၼ်ႉၶႃႈ မိူဝ်ႈလဵဝ်ၼႆႉၼႃႇ။ ၽႂ်မေႃဢဝ်ၶၢဝ်းယၢမ်းလီၵေႃႈ မၼ်းၵေႃႈလႆႈၼႃႇၶႃႈၼေႃႈ၊ လွင်ႈၸိူဝ်းၼၼ်ႉလႄႈၼေႃႈ။ မၢင်ၵေႃႉၵေႃႈ တီႈၼႂ်းၵႅင်ႉၶေႃးသဵၼ်ႇတိူဝ်ႇပၢႆႈဝႃႈ ၵူၼ်းမိူင်းၵေႃႈ ၵဵပ်းၵႂႃႇသိမ်းဢဝ် ဢၼ်မၢၼ်ႈၶႂ်ႈလႆႈၵေႃႈ မၢၼ်ႈၵေႃႈဢဝ်မိူဝ်း၊ ဢၼ်မၢၼ်ႈၶႂ်ႈလႆႈၵေႃႈ မၢၼ်ႈၵေႃႈပွႆႇဝႆႉ၊ ၵူၼ်းမိူင်းၵေႃႈၵဵပ်းဢဝ်ဝႆႉၼႆႉ လႆႈၸွမ်း လႆႈၵိၼ်သၢင်ႈၸွမ်းၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ၺႃးၼမ်။ ၵမ်းၼႆႉ ႁႂ်ႈပေႃးဝႃႈ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ၵႂႃႇလွၵ်ႇဢဝ်ငိုၼ်းပိူၼ်ႈ ၸိူင်ႉၵူႈပွၵ်ႈၼၼ်ႉၼႆႉ မၼ်းတေဢမ်ႇပေႃးလွၵ်ႇလႆႈဢႃႈ။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ တေပိၼ်ႇလွၵ်းလၢႆးႁႃငိုၼ်းၶဝ်ၵမ်းၼႆႉၼႃႇ။ ဢဝ်ငိုၼ်းၶဝ်ၼၼ်ႉ လဵင်ႉဝႆႉ ၸုမ်းယိပ်းၵွင်ႈၵၢင်ႇ၊ ဢဝ်ငိုၼ်းၶဝ်ၼၼ်ႉ ၵႂႃႇသိုဝ်ႉၼႃႈလိၼ် ယဝ်ႉၵေႃႈ တီႈလႂ်တီႈမၼ်း ၶုတ်းထၢၼ်ႇႁႄႈထၢၼ်ႇႁိၼ်လႆႈ။ ဢၼ်ၼၼ်ႉၵေႃႈ ၵႅင်ႉၶေႃးသဵၼ်ႇတိူဝ်ႇ တေမႃးဢဝ်ငိုၼ်းၶဝ်ၼႆႉ ပိၼ်ႇလႅၵ်ႈလၢႆႈမဵဝ်းလၢႆးႁဵတ်းၼႃႇၶႃႈၼေႃႈ။ လူတ်ႉမႅၵ်ႉၶူဝ်းၼႆႉ လူတ်ႉထူဝ်းၼႆႉ လူတ်ႉထႆၼႆႉ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇၸိူဝ်းၼၼ်ႉၼႆႉ ႁူမ်ႇလူမ်ႈၼႆႉ တေၶုတ်းထၢၼ်ႇႁႄႈထၢၼ်ႇႁိၼ် ၼႂ်းမိူင်းတႆးၼႃႇ၊ ၶုတ်းသႅင်ႇၶုတ်းၶမ်း ၼႂ်းမိူင်းတႆးၼႃႇ။ ၵႅင်ႉၶေႃးသဵၼ်ႇတိူဝ်ႇ တေပိၼ်ႇလွၵ်းလၢႆးၼႃႇ။ ပေႃးတေၸႂ်ႉလွၵ်းလၢႆးလႅၼ် မႂ်းလဵဝ် တေဢမ်ႇလႆႈၶႃႈ မိူဝ်ႈလဵဝ်ၼႃႇ။ ၵူႈပွၵ်ႈတႄႉ ပေႃးဝႃႈ လႆႈမၢႆၽူင်းမႃးၼႆ သင်သင်ၸိူဝ်းၼၼ်ႉၼႆႉ ၶႃႈယုမ်ႇယမ်ဝႃႈ ဢၼ်ၵူၼ်းဢမ်ႇယၢမ်ႈၺႃး ၵႅင်ႉၶေႃးသဵၼ်ႇတိူဝ်ႇ ထူဝ်းႁႃၼႆတႄႉ မၼ်းတေမီးဢေႇယူႇၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၼႂ်းမိူင်းတႆးၼႆႉၶႃႈ မိူဝ်ႈတၢင်းၼႆႉၵေႃႈ မၼ်းပႆႇတူင်ႉတိုၼ်ႇၵၼ် ပႆႇပွင်ႇၸႂ်ၵၼ်ၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၵူဝ် မၼ်းပွင်ႇၸႂ်မႃးၼမ်ဢႃႈၼႃႇ။ လွင်ႈၵႅင်ႉၶေႃးသဵၼ်ႇတိူဝ်ႇၼၼ်ႉၵေႃႈ ပဵၼ်ၶၢဝ်ႇမႃးၼမ်ဢႃႈၼႃႇ။ လွင်ႈယုမ်ႇၸိူဝ်းၼႆႉၵေႃႈ တေဢမ်ႇပေႃးၼမ်ဢႃႈ။ ၵမ်းၼႆႉ ၵႅင်ႉၶေႃးသဵၼ်ႇတိူဝ်ႇ မၼ်းဝႃႈ လၢႆးႁႃငိုၼ်းမႃးၼႆႉ တေႁိုဝ်ၼႆ တေလႆႈမီးၸုမ်းယိပ်းၵွင်ႈၵၢင်ႇ ပဵၼ်ၶွင်တူဝ်ၵဝ်ႇ။ ၸိုဝ်ႈဝႃႈ ၶဝ်တေဢဝ်သိုၵ်းၶဝ်မႃးတင်ႈၶႃႈၼႃႇ၊ ၶဝ်တေဢဝ်ၵူၼ်းၶဝ်ၼၼ်ႉ ၶဝ်ၵႂႃႇသိုဝ်ႉၵူၼ်းလူင်မၼ်း။